ဢေႃႈၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉႁဝ်းၶႃႈ တီႈၸမ်တီႈၵႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉၼႆႉ ၶႃႈၶဝ်ၵေႃႈ ဢၢင်ႈတေလိုဝ်ႈၼႆၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈၶဝ်ၵေႃႈ မၼ်းပဵၼ်ၵၢၼ်သုၼ်ႇတူဝ်ၵူၺ်းၶႃႈလူးၼေႃႈ။ ၵၢၼ်ယူႇတီႈႁိူၼ်းသေ ပီႈၼၢင်းႁဝ်းႁဵတ်းၵၢၼ်ၶွင်ၶႃႈလႃႇၼႆ ပဵၼ်ၶူးမေႃယႃၼႆၶႃႈၼေႃႈ။ ၶူးမေႃယႃမိူဝ်ႈၵွၼ်ႇၼႆၶႃႈၼေႃႈ။ လွၵ်းလၢႆးယႃမိူဝ်ႈၵွၼ်ႇၼႆႉ မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈယူတ်းယႃပၼ် ပီႈၼွင်ႉႁဝ်းၶႃႈ ၼႂ်းၵူႈတီႈၵူႈတၢင်းၼႆၶႃႈ ၵူႈၸၢဝ်းၶိူဝ်းၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ မိူဝ်ႈၼႆႉၼႆႉ မီးပီႈၼွင်ႉႁဝ်းၶႃႈၵေႃႈ ၶႂ်ႈႁူႉၶႂ်ႈႁၼ် ပိုၼ်းဝၼ်းၵွၼ်ႇ သိုၵ်းပိုၼ်းမႄႈၸဝ်ႈလႄႈလုၵ်ႈပႆၼႆၶႃႈဝႃႈၼေႃႈ။ သိုၵ်းပိုၼ်းမႄႈၸဝ်ႈလႄႈလုၵ်ႈပႆၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇၼေႃႈ။ ပေႃးႁဝ်းၶႃႈမႃး ၶႂ်ႈပိုၼ်းဝၼ်းၵွၼ်ႇၼႆ ႁဝ်းၶႃႈယၢမ်ႈလူလိၵ်ႈ ၶုၼ်သၢမ်လေႃး ၼၢင်းဢူးပဵမ်ႇ ၸိူဝ်းၼႆႉၶႃႈၼႃႇၼေႃႈ။ ဢွၼ်တၢင်းမိူဝ်ႈၵွၼ်ႇၵွၼ်ႇၼႆႉ မၼ်းမီးပိုၼ်းမၼ်းဝႆႉၶႃႈဢေႃႈ ပီႈၼွင်ႉၶႃႈ။ မႄႈၸဝ်ႈလႄႈလုၵ်ႈပႆၼႆႉၼႆႉ မၼ်းတိုၼ်းတေမႅၼ်ႈၵၼ် တေႃႇဝႃႈႁိုဝ်ၶႃႈ တေၼၢင်းဢူးပဵမ်ႇ မီးၶေႃႈၵႂၢမ်း မင်ႇၵထႃႉဝႆႉဝႃႈ ပိုၼ်းမႄႈၸဝ်ႈလႄႈလုၵ်ႈပႆၼႆႉ တိုၼ်းတေမႅၼ်ႈၵၼ် တေႃႇၶဝ်ၸဝ်ႈၼၢင်း ၸဝ်ႈၶုၼ်ၸဝ်ႈၼၢင်း ပေႃးၶိုၼ်းပွင်ႉၶိုၼ်းတႄႇၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ မၼ်းၵေႃႈ ၶႃႈၵေႃႈဢမ်ႇလႆႈဝႃႈတင်းမူတ်းၵေႃႈၶႃႈၼႃႇ မႄႈၸဝ်ႈဢမ်ႇလီ လုၵ်ႈပႆဢမ်ႇလီၼႆၶႃႈၼႃႇ။ ၵူၺ်းၵႃႈမၼ်းမီးပိုၼ်းဝႆႉၼႆၼၼ်ႉၶႃႈၼႃႇၼေႃႈ။ ၵူႈပွၵ်ႈၼႆႉ ၵမ်ႈၼမ်ၼမ် မိူဝ်ႈၵွၼ်ႇၵွၼ်ႇၼႆႉ ဢၼ်တီႈၼႃႈႁိူၼ်းတႃယေး ၵႆႉၶၢတ်ႇၵၼ်ယၢၼ်ၵၼ်ၼႆႉ ယွၼ်ႉပိူဝ်ႈလုၵ်ႈပႆလႄႈမႄႈၸဝ်ႈၼႆႉဢေႃႈၶႃႈ။ သင်ၸိူဝ်ႉဝႃႈ မႄႈၸဝ်ႈလီ လုၵ်ႈပႆသမ်ႉလီ၊ ပေႃးလုၵ်ႈပႆလီ မႄႈၸဝ်ႈတိုၼ်းလီ ၶိတ်းၵၼ်ဝႃႈၵၼ် ၸင်းၵၼ်ႁဵတ်းၼႆၶႃႈ တိုၼ်းပဵၼ်မႃးၶႃႈ။ မၼ်းၸၢင်ႈႁဵတ်းႁိုဝ်ယႃလႆႈၶႃႈ။ ၵွပ်ႈပိူဝ်ႈသိုၵ်းပိုၼ်းမၼ်းပဵၼ်မႃးဝႆႉဢေႃႈၶႃႈၼႃႇ။ သိုၵ်းပိုၼ်းမၼ်းၼႆႉ ႁဵတ်းႁႃၼႆ မႄႈၸဝ်ႈၼႆႉ ၸွမ်းလၢမ်ႇၸွမ်းၽႅၵ်ႇ ၸဝ်ႈၼၢင်းဢူးပဵမ်ႇၼႆႉ သမ်ႉပေႃးထိုင်တီႈလႂ် ၵိူတ်ႇလုၵ်ႈၵိူတ်ႇလၢင်းဢွၼ်ႇသေလႄႈ ပဵၼ်လိူတ်ႈပဵၼ်ယၢင် မိူဝ်ႈၵႂႃႇတႄႉ ပၵ်းမွၵ်ႇမူဝ်ၼႆၶႃႈ။ မိူဝ်ႈၶိုၼ်းမႃးသမ်ႉ သဵင်ႁႆႈၵေႃႈ သိူဝ်ႇတၢင်းလူင်မႃးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈမႄႈၸဝ်ႈၼႆႉ ႁဵတ်းလႆႈတီႈလုၵ်ႈပႆ ၸင်းလုၵ်ႈပႆၼၼ်ႉၶႃႈၼႃႇၼေႃႈ။ မၼ်းမီးသိုၵ်းပိုၼ်းမၼ်းဝႆႉၶႃႈ။ ၵမ်းၼႆႉၼႆႉ လွင်ႈသိုၵ်းပိုၼ်းၼႆႉ ၶႂ်ႈမီးၸိူင်ႉႁိုဝ်မီးဢႃႈ ႁဝ်းၶႃႈတင်ႈၸႂ်ႁႂ်ႈၶိုၼ်းလီၶိုၼ်းၵေႃႈလႆႈဢေႃႈ။ ၶႃႈတေလၢတ်ႈၼႄၶႃႈၼႃႇ။ ပေႃးႁဝ်းၶႃႈဢဝ်ၼႂ်းပပ်ႉပိုၼ်းၽြႃးပဵၼ်ၸဝ်ႈၼေႃႈ လွင်းသၵွင်ႇ လွင်းၽြႃးပဵၼ်ၸဝ်ႈမိူဝ်ႈၵွၼ်ႇၵွၼ်ႇဝႃႈတႄႉၼႆၶႃႈ ပိၵ်ႇသိူဝ်ႈႁူမ်ႇ 3 ဝၼ်းၵေႃႈပဵၼ်မႄႈ ဢၼ်ဝႃႈၼၼ်ႉၼႆႉ။ ပေႃးႁဝ်းၵေႃႈပဵၼ်လုၵ်ႈပႆၼႆ ႁၵ်ႉလုၵ်ႈၸၢႆးၶဝ်ယူႇ ႁၵ်ႉၽူဝ်ႁဝ်းယူႇၼႆ ႁဝ်းၶႃႈတိုၼ်းတေလႆႈယိူၼ်ႉၶၢမ်ႇဢဝ်ၶႃႈ။ ၼႂ်းပၼ်ႁႃလွင်ႈမႄႈၸဝ်ႈလႄႈလုၵ်ႈပႆၼႆႉၶႃႈၼႃႇ တေလႆႈယိူၼ်ႉၶၢမ်ႇဢဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢမ်ႇယိူၼ်ႉၵေႃႈ ၵႃႈတေလႆႈယိူၼ်ႉၼႆၼၼ်ႉၶႃႈၼႃႇ။ မၼ်းမိူၼ်ႁဝ်းၶႃႈဢဝ် ႁဝ်းၶႃႈၽိုၵ်းၵၢၼ်တြႃးၶႃႈၼႃႇၼေႃႈ ပီႈၼွင်ႉၶႃႈၼႃႇ။ ႁဝ်းၶႃႈၼင်ႈၽႃႇဝၼႃႇ ၸဵပ်းၵေႃႈတေလႆႈယိူၼ်ႉ ၶၢၼ်ၸႂ်ၵူၼ်ႈယွင်ႈၵေႃႈတေလႆႈယိူၼ်ႉ ဢမ်ႇယိူၼ်ႉၵေႃႈ ၵႃႈတေလႆႈယိူၼ်ႉဢဝ်ၶႃႈ။ ပေႃးၶႃႈၶဝ်ႈၼႂ်းလွၵ်းၵၢၼ် ၵျၢင်ႉၵၢၼ်တြႃးၼႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ဢေႃႈၶႃႈ ႁဝ်းၶႃႈ တေႃႈလဵဝ်ၼႆႉ ႁဝ်းၶႃႈ ပဵၼ်မုင်ႉပဵၼ်ႁၢင်ႈ တႃႇတေမႃးတႄႇၼႃႈႁိူၼ်းတႃယေး ႁၵ်ႉႁေၽူဝ်ႁေမေးၼႆႉ မၼ်းမီးသင်တႅၵ်ႈၼိူင်းဢေႃႈၶႃႈၼႃႇ။ ၵွပ်ႈၸိူင်ႉၼၼ် ႁဝ်းၶႃႈသမ်ႉတေလႆႈယိူၼ်ႉၶၢမ်ႇၸိူင်ႉၶႃႈလႃႇ။ သင်ၸိူဝ်ႉဝႃႈ ၼွင်ႉႁဝ်းၶဝ် ပီႈႁဝ်းၶဝ် ၼႃႉႁဝ်းၶဝ် ၵႂႃႇၺႃး မႄႈၸဝ်ႈဢၼ်ႁၢႆႉၼႆၵေႃႈ ႁဝ်းၶႃႈဢဝ်တၢင်းလီၼႆႉ တိုၵ်ႉတေယိူၼ်ႉၶၢမ်ႇၶႃႈဢေႃႈ။ လၢတ်ႈတီႈၽူဝ်ၶႃႈဢေႃႈ။ ၽူဝ်ဢိူၺ်း သူဢိူၺ်း ၸွႆႈလၢတ်ႈပၼ်မႄႈၽွင်ႈ ယႃႇပေႁႂ်ႈၸင်းႁဝ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းလီပၼ်မႄႈ ပေႃးဝႃႈပိၵ်ႇသိူဝ်ႈႁူမ်ႇ 3 ဝၼ်းပဵၼ်မႄႈၼႆ ယွၼ်ႉသင်လႄႈဝႃႈၼၼ်ၼႆ ပိုၼ်းၽြႃးပဵၼ်ၸဝ်ႈမီးမင်ႇၵထႃႉ ၵႂၢမ်းၵူႈပွၵ်ႈၵူႈၽဝ်ႇၼႆၼႆႉ ႁိူၼ်းဢၼ်လႂ် လုၵ်ႈပႆဢၼ်လႂ် ႁၵ်ႉႁွမ် မႄႈၸဝ်ႈၼႆႉ မႄႈတင်းသွင်ၽၢႆႇၼႆႉ ပဵၼ်ပိၵ်ႇသိူဝ်ႈႁူမ်ႇ 3 ဝၼ်းပဵၼ်မႄႈဢေႃႈၼႃႇ။ သူးလၢပ်ႈဢၼ်ၼၼ်ႉၼႆၵေႃႈ တေၶိုၼ်းမႃးၵုမ်ႇမႃးယွင်ႇႁဝ်းၶႃႈၼႃႇ။ ႁဵတ်းသင်လႃႇၼႆ လုၵ်ႈၸၢႆးၵူၺ်းႁၵ်ႉမႄႈ လုၵ်ႈပႆသမ်ႉၸင်းမႄႈၼႆႉ ၽၢႆႇႁဝ်းတေႁႃငိုၼ်းႁႃၶမ်းၵေႃႈ မၼ်းလေႃႇလီ မၼ်းသုၼ်ႇၼႆႉ မီးတီႈလႂ်လႃႇၼႆ ပေႃးလုၵ်ႈလၢၼ်ႁဝ်းၶဝ်ၶႂ်ႈႁူႉၶႃႈၼႃႇ။ သုၼ်ႇၼႆႉမီးတီႈႁဝ်းၶႃႈလဵင်ႉလူလုမ်းလႃး တူၺ်းထိုင် ပေႃႈမႄႈၸဝ်ႈၵျေးၸူး တင်းသွင်ပႃႈသွင်ၽၢႆႇ။ ၽူဝ်ႁဝ်းၼၼ်ႉ ဢၼ်ႁဝ်းႁၵ်ႉ ဢၼ်ႁဝ်းၼွၼ်းၵွမ်ႇယူႇၼၼ်ႉ သင်ၸိူဝ်ႉဝႃႈ မႄႈၵေႃႉဢၼ်ႁဝ်းၸင်းၼၼ်ႉ ဢမ်ႇၵိူတ်ႇမႃး ဢမ်ႇသွမ်ႈၼမ်ႉၼူမ်းမၼ်းမႃးၼႆ မၼ်းၵေႃႈ ဢမ်ႇမႃးပဵၼ်ၽူဝ်ႁဝ်းလႆႈ၊ ႁဝ်းၵေႃႈဢမ်ႇလႆႈၵွမ်ႇ လႆႈႁွမ် လႆႈပႅင်းလႆႈၼႆ။ မိူဝ်ႈမၼ်းလဵၵ်ႉမၼ်းလႅင် ပဵၼ်မႄႈမၼ်းၵေႃႈ ၵွမ်ႇၵွမ်ႇငွမ်းငွမ်းဢဝ်မႃးၼႆ ၼမ်ႉၼူမ်းဢၼ်ၼိုင်ႈယွတ်ႇ ၵွတ်ႇဢဝ်လုၵ်ႈလၢင်းၶဝ်ႈၼႂ်းတၵ်းသေလႄႈ ၵိၼ်ပၼ်ဢုၼ်ႇဢူၵ်းဢုၼ်ႇၸႂ်ၼႆ ၼၼ်ႉပဵၼ် တူၼ်ႈသူးလၢပ်ႈလူင်ႁဝ်းယဝ်ႉၼႆ ႁႂ်ႈလုၵ်ႈလၢၼ်ႁဝ်းၶဝ်တွင်းဝႆႉ။ မၢင်ၵေႃႉသမ်ႉ ထွမ်ႇၵႂၢမ်း မေးသေလႄႈ ဢမ်ႇလူဢမ်ႇတူၺ်း ၵေႃႉပဵၼ်မႄႈပဵၼ်ပေႃႈၼႆၵေႃႈမီးၶႃႈၼႃႇ။ ပေႃႈဢၼ်ဝႃႈၼၼ်ႉ ႁဵတ်းသင်လႄႈ မၼ်းမီးၵုင်ႇမုၼ်ၶႃႈလႃႇၼႆ ၶၢမ်ႇၸုၼ်ႉ မၢင်ၵေႃႉမၢင်ၵူႈၼႆႉ ၶၢမ်ႇၸုၼ်ႉဢဝ်ဢသၢၵ်ႈလႅၵ်ႈသေလႄႈ ၵႃႉၵႃႉၶၢႆၶၢႆ လဵင်ႉလူလုၵ်ႈလၢင်း ၼင်ႇႁိုဝ်သမ်ႉပေႃးတေ လုၵ်ႈမေးပေႃးတေလႆႈမီးပိင်ႇၺႃႇၺၢၼ်ႇ ၼင်ႇႁိုဝ်လုၵ်ႈလၢင်းတၢင်တဝ်ႈ ပေႃးတေလႆႈမိူၼ်ပိူၼ်ႈ လႆႈပဵၼ်သၢင်ႇပဵၼ်လွင်းၼၼ်ႉ ၵေႃႉပဵၼ်ပေႃႈၵေႃႈ မီးၵုင်ႇမုၼ်ယႂ်ႇၼမ် ၼမ်တႄႉတႄႉဝႃႈဝႃႈ ဢၼ်ဝႃႈၼၼ်ႉ ယႃႇပေလိုမ်းသေၵမ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢေႃႈ ၶႂၢင်ႉမၼ်းၶႃႈၼေႃႈ ပဵၼ်ဝတ်း ၶုၼ်ၼင်ႇၵေႃႈ တၼ်ဢိတ်းၶႃႈၼေႃႈ ပီႈၼွင်ႉၼေႃႈ။ ႁဵတ်းသင်လႄႈ ၵုင်ႇမုၼ်ဢူႈၼႆႉ ယႂ်ႇၵႂၢင်ႈလႃႇၼႃႇ ၼႆ ယႂ်ႇၵႂၢင်ႈသေ ၼမ်ႉသမုတ်ႉတရႃႇၶႃႈဝႃႈတူၺ်း ပီႈၼွင်ႉၶႃႈ။ ၵုင်ႇမုၼ်မႄႈၼႆႉၼႆႉ ၽႃႈႁွင်ႈလႃႇ မႄႈၼိုင်ႈလႃႇၼၼ်ႉၼႆႉ သမ်ႉဝႃႈ ဢဝ်ၵွင်ႈၵၢင်ႇ ၽႃႉၵၢင်ႇႁၢဝ် လူင်းမႃးတႅၵ်ႈၼိုင်ႈၵေႃႈ ဢမ်ႇပဵင်းၵုင်ႇမုၼ် ဢမ်ႇၵႂၢင်ႈယႂ်ႇတၼ် ၵုင်ႇမုၼ်မႄႈၼႆၶႃႈ။ ၵွပ်ႈၸိူင်ႉၼႆလႄႈ ပေႃးႁဝ်းၶႂ်ႈမီးသူးမီးလၢပ်ႈ ႁဝ်းတေလႆႈပဵၼ်လုၵ်ႈပႂ်ႉလီ တွၼ်ႈတႃႇမႄႈၸဝ်ႈၼႆၶႃႈဝႃႈၼေႃႈ။ ယႃႇပေႁဵတ်းၶိတ်ႉႁဵတ်းပၢႆႇၼႆၼၼ်ႉၶႃႈၼေႃႈ။ ယႃႇပေမိုၼ်ႉတႃၸင်း ယႃႇပေမီးၼမ်ႉၸႂ်လဵင်ႉဝႆႉဝႃႈ ၼၢႆးထဝ်ႈလူင်ၼႆႉ မၼ်းၸႂ်ႈမႄႈၵဝ်လူင် ၵဝ်ၸင်းၼႃႇၼႃႇၵဝ် မၢင်ၵေႃႉၼႆႉ မီးယူႇၶႃႈၼႃႇၼေႃႈ။ ႁဝ်းဝႃႈ ၶၢမ်ႇဝႃႈမူတ်းၶႃႈၼႃႇ။ မႄႈၸဝ်ႈၼႆႉ ထဝ်ႈတီႈပိူၼ်ႈလီဢဵတ်းလူၼႃႇၶႃႈၼႃႇ။ လင်ဢွၼ်ႇၵေႃႈ ၵွမ်ႈၵွမ်ႈသေ ၶဝ်ၵိၼ်ယဝ်ႉၶႃႈဝႃႈ တူၺ်းၶႃႈၼႆႉ ပဵၼ်မေႃယႃလႄႇၶႃႈၼႃႇ။ ဢွၼ်တၢင်းၼႆႉ ပူၼ်ႉမႃး 20 ပီ ၶႃႈလႆႈၵႂႃႇၼွၼ်းႁိူၼ်းၼိုင်ႈလင်ၼႆႉ ၶႃႈဢမ်ႇလၢတ်ႈၸိုဝ်ႈၶႃႈၼေႃႈ။ မၼ်းတေယႃႉတႆးႁဝ်း တႅၵ်ႇယၢႆႈၵၼ်။ သြႃႇမႃႉဢဝ်ပႆႇလႆႈၵိၼ် မႄႈသြႃႇဢဝ်ပႆႇလႆႈၵိၼ်။ ၵူၼ်းထဝ်ႈၼႆႉ ၵဝ်ၼႃႇ ၵႂႃႇယူႇတီႈၵဝ်တီႈလဵဝ် ၵႂႃႇယူႇတီႈယူႇလူး ယႃႇပေမႃးသုၵ်ႉသၵ်ႉ ယႃႇပေမႃးလၢတ်ႈတေႃႇႁင်းပိူၼ်ႈမဵၼ်ၼေႃႈ။ ၶႂ်ႈၶႂ်ႈၵိူဝ်ႇၵိူဝ်ႇၸိူင်ႉၼႆၼႆႉၼႆ ၵမ်းၼႆႉ ၶဝ်ၸင်ႇဝႃႈ ဢေႃႈ ၸဝ်ႈဢဵတ်းလူၼႃႇၼႆ။ ၶႃႈၵေႃႈ ဢမ်ႇၶႂ်ႈယႃႉၼမ်ႉၸႂ်ၽႂ်ၼေႃႈ၊ ၶႃႈၵေႃႈ ထွမ်ႇဝႆႉႁဵတ်းၼၼ် ၵဵပ်းဝႆႉႁဵတ်းၼၼ်။ ထိုင်တီႈၶဝ်ၵႂႃႇၵၢၼ်ၵႂႃႇငၢၼ်းၵေႃႈ ၵိုတ်းၶႃႈလႄႈ တင်းၵူၼ်းထဝ်ႈၼၼ်ႉၼႃႇၼေႃႈ၊ ၵႂႃႇယုတ်းၵႂႃႇယႃ ၵႂႃႇထၢင်ႇငိုၼ်းၶဝ်ၼႃႇ။ ၶႃႈၵေႃႈ လွမ်လွမ်ဢဝ်ငိုၼ်းဢွၼ်ႇပၼ်ႁေ လွမ်လွမ်ပၼ်တၢင်းဢုၼ်ႇၸႂ်ဢွၼ်ႇႁေၼႆ မၼ်းပေႃးႁႆႈၶႃႈဢေႃႈ မႄႈထဝ်ႈၵေႃႉၼၼ်ႉၶႃႈၼႃႇ။ ပဵၼ်ၼႆၶႃႈဢေႃႈ သြႃႇမႃႉဢိူၺ်း၊ ပဵၼ်ၼႆၶႃႈဢေႃႈ မႄႈသြႃႇဢိူၺ်း။ ၵွပ်ႈပိူဝ်ႈဝႃႈ ၵူႈဝၼ်း ၵူႈဝၼ်းၼႆႉ ပေႃးဢမ်ႇလိူဝ်ၶဝ်ၼႆ ၼၢႆးဢမ်ႇလႆႈၵိၼ်။ ၵူႈဝၼ်း ၵူႈဝၼ်းၼႆႉ ၵႂႃႇၵၢတ်ႇၵႂႃႇပွႆးမႃးၼႆၵေႃႈ ဢမ်ႇသိုဝ်ႉသင်မႃးတွၼ်ႈ ၼႆၼၼ်ႉၼႃႇၼေႃႈ။ ဢၼ်ၼႆႉ လုၵ်ႈၸၢႆးၼႆႉ လီလႆႈဢဝ်ပုၼ်ႈၽွၼ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ မေးတူဝ်ၸဝ်ႈၵဝ်ႇ ဢမ်ႇႁၵ်ႉဢမ်ႇပႅင်း ဢမ်ႇႁွမ်မေးၸဝ်ႈၵဝ်ႇၼၼ်ႉ တူဝ်ၸဝ်ႈၵဝ်ႇၼႆႉ တေလႆႈတူၺ်းဢႃႈ ၼႃႇ။ ဢမ်ႇၸႂ်ႈဝႃႈ ပွႆႇၽႃႈပႅတ်ႈႁေ ၵဝ်ၵႂႃႇပဵၼ်ၵေႃႉၸၢႆး ၵဝ်ၵႂႃႇၵႃႉၵႂႃႇၶၢႆ ၵဝ်ဢွၵ်ႇတႃႈဢွၵ်ႇတၢင်း ၵဝ်ၵႂႃႇႁဵတ်းၵၢၼ် မႃးၶႅင်ႁႅင်းၶိူင်ႇ တႃႇတေမႃးလဵင်ႉလူ တူၺ်းထိုင်ၼႂ်းႁိူၼ်းၼႂ်းယေးၼႆ ႁူႉလုၵ်ႈလႄႈမေးၵၼ်ၼႃႇ မီးယူႇၶႃႈၼႃႇ ၵူႈပွၵ်ႈ။ ပေႃးဝႃႈမေးသင်ႇတႄႉၼႆ ၶေႃႈၼိုင်ႈၵေႃႈဢမ်ႇလိုမ်းၶႃႈဝႃႈၼႃႇ။ ပေႃးဝႃႈမေးသင်ႇၼႆတႄႉ ၶဝ်ႈမုၼ်းၶဝ်ႈပွင်း ၼိူဝ်ႉသူမ်ႈ ၼင်ပွင်းဢွၼ်ႇႁႃႉ ၵွပ်ႈပိူဝ်ႈဝႃႈ ၶႃႈဢမ်ႇဝႃႈမူတ်းၶႃႈၼႃႇ ဢၼ်ၼႆႉ ၶႃႈဝႃႈမၼ်းမီးပဵၼ်ၵေႃႉဝႆႉၶႃႈၼႃႇ။ ၵမ်းတေဝႃႈ ဢလူဝ်း ပီႈမေႃၵႂၢမ်းမႃးလၢတ်ႈၼႆႉ ပေႃးတၼ်းမႃး ႁဝ်းၶႃႈႁၢႆႉၼႃႇ ၼႆ မၼ်းၸႂ်ႈၶႃႈၼႃႇ။ မၢင်ၵေႃႉ မၢင်ၵေႃႉ မၼ်းမီးၶႃႈ။ ၵမ်းၼႆႉ သင် မႄႈၶႂ်ႈၵိၼ်ၼၼ်ႉၼႆ လုၵ်ႈ ပေႃးၵဝ်ၶုပ်ႉၸႂ်လႆႈၵေႃႈ ၵဝ်လႆႈသိုဝ်ႉမႃးၵဝ် ၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆၶႃႈၼႃႇ မၼ်းၸႂ်ႈဝႃႈၵူႈၵေႃႉၶႃႈၼႃႇ။ မၢင်ၵေႃႉၵေႃႈ ႁၵ်ႉၼႃႇၶႃႈ မႄႈၼႆႉ ႁၵ်ႉၼႃႇ။ ဢလူဝ်း ၵႂႃႇပွႆးၵေႃႈ ၶုပ်ႉၸႂ်လႆႈမႄႈ၊ ၵႂႃႇၵၢတ်ႇၵေႃႈ ၶုပ်ႉၸႂ်လႆႈမႄႈ၊ ဢၼ်ၼႆႉၵေႃႈ မီးၶႃႈဢေႃႈ။ လုၵ်ႈပႂ်ႉဢၼ်လီ ဢၼ်ၶႂ်ႈတူၺ်းထိုင်မႄႈၵေႃႈ မီးၶႃႈဢေႃႈ။ ၼႆၶႃႈၼႃႇ ဢၼ်ၼႆႉ ၶႃႈမႃးလၢတ်ႈ ဢၼ်ၶႃႈလႆႈႁၼ် တူဝ်ထူပ်းတႃႁၼ်ၼမ်မႃး ဢၼ်ႁဝ်းၶႃႈလႆႈလႄႇ လႆႈႁၼ်မႃး ၸိူဝ်းၼႆႉၶႃႈ ၶႃႈလၢတ်ႈၼႄၼႆႉၶႃႈၼႃႇ။ လီဢဵတ်းလူၼႃႇၶႃႈ ၼႆ ယူႇၼင်ႈဢူဝ်ႈၵေႃႈၸင်း လုၵ်ႉဢူဝ်ႈၵေႃႈၸင်း ဢၼ်လႂ်ယူႇတီႈလႂ်ၵေႃႈ ၵိတ်ႇၶဝ်ၼၼ်ႉၶႃႈၼႃႇၼေႃႈ။ ပေႃးၶႅၵ်ႇမႃးၼႆ လမ်းဢဝ်ၵူၼ်းထဝ်ႈၼႃႇ ဢလူဝ်း သုၵ်ႉသၵ်ႉ ၵႂႃႇလႄႈ ၵႂႃႇတၢင်းပုၼ်ႉတၢင်းၼႆႉၼႄႇ။ ၵမ်းၼႆႉ ၸၼ်ႉၵူၼ်းထဝ်ႈၼႆႉၼႄႇ တီႈတႄႉ သၢၵ်ႈၵီႈမီးၽႃႉၼႆႉ ႁဝ်းၶႃႈလူဝ်ႇဢဝ်တီႈၼင်ႈဢွၼ်ႁေ ပၼ်ၶဝ်ၸဝ်ႈ ထွမ်ႇႁေ ဢုပ်ႇဢွင်ႇဢွင်ႇ ၵေႃႈယဝ်ႉလႄႈၶႃႈ ဢၼ်ၼမ်ၶႅမ်ႉသႃႇၶႃႈၼေႃႈ။ ပီႈႁဝ်းၼွင်ႉႁဝ်း ဢၼ်မွၵ်ႇယႃႈၶဝ်ႈတႅင်ႇမႃးလႄႇမႃးၸႂ်ႉ ၵူၼ်းထဝ်ႈၶဝ် ၶဝ်ၼႆႉ မၼ်းၶႂ်ႈမီးၸႂ်ဢုၼ်ႇၶႃႈဢေႃႈ။ ပၼ်မၼ်းထွမ်ႇ ပၼ်မၼ်းယိၼ်းၼႆ ဢၼ်ၼႆႉပဵၼ်ႁႅင်းႁူဝ်ၸႂ် ဢၼ်ၵူၼ်းထဝ်ႈၶႃႈၼႃႇ။ ဢမ်ႇဝႃႈၶႃႈဝႃႈၵႄႇထဝ်ႈ ၵေႃႈယဝ်ႉပဵၼ်မႄႈၸဝ်ႈၼႆႉ ႁဝ်းၶႃႈထုၵ်ႇလီလႆႈပဵၼ်လုၵ်ႈပႂ်ႉလီသေလႄႈ ယႃႇပေဢဝ်ပိုၼ်းဝၼ်းၵွၼ်ႇႁေလႄႈ မႃးၸႂ်ႉတိုဝ်းယူႇတိၵ်းတိၵ်း။ မၢင်ၵေႃႉၵေႃႈဝႃႈ ပိုၼ်းလုၵ်ႈပႂ်ႉလႄႈမႄႈၸဝ်ႈၼႆႉ တူၺ်းဢဝ်ၼၢင်းဢူးပဵမ်ႇ ၶုၼ်သၢမ်လေႃးၼႆႉ ႁဝ်းၵႂႃႇတႅၵ်ႈဢဝ် ပိုၼ်းၼႆႉ ဢၼ်ႁၢႆႉႁၢႆႉၼႆႉ ႁဝ်းဢမ်ႇလူဝ်ႇဢဝ်ၶႃႈ။ ႁဝ်းလူဝ်ႇဢဝ်သုၼ်ႇႁဝ်းၶႃႈမီးပၢႆးဝူၼ်ႉႁေလႄႈ ဢေႃႈ ပေႃးဝႃႈႁဝ်းၼပ်ႉယမ်ထိုင်မႄႈၸဝ်ႈ ဢမ်ႇလႆႈၵိူတ်ႇႁဝ်းမႃးၶႃႈယဝ်ႉ ႁဝ်းႁၵ်ႉမိူၼ်မႄႈတႄႉႁဝ်းၼႆ တင်ႈၸႂ်ဢဝ်ၶႃႈၼႃႇ။ ၼွင်ႉႁဝ်းၶဝ်ၼႆ တင်ႈၸႂ်ဢဝ်ၶႃႈယဝ်ႉလႄႈ ၵူၼ်းထဝ်ႈဢၼ်ဝႃႈၼၼ်ႉ ပေႃးဝႃႈဢသၢၵ်ႈၵႄႇၵိင်းၵႄႇႁၢင်ႈမႃး 60 70 ၵႂႃႇ တိုၼ်းပွင်ႉယွႆႈၶႃႈၼႃႇ ပွင်ႉႁိမ်းၽိုၼ်းႁိမ်းၽႆး လၢတ်ႈၵေႃႈၵၢင်ႇၵၢင်ႇၵႃႈၵႃႈ လၢတ်ႈၵေႃႈလိုမ်း ပေႃးၵိၼ်ဢဝ်ဝႃႈဢမ်ႇၵိၼ် ပေႃးႁဵတ်းဢဝ်ဝႃႈဢမ်ႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ မႄႈမႃးသွၵ်ႈမႃးတဝ်ဢၼ်ၼႆႉ မႃးယႃႉၵိၼ်ၼႆႉၼႆ ပွႆႇၶဝ်ၵိၼ်ၶႃႈလႄႈ။ ၼိူဝ်ႉဢၼ်ပႃဢၼ်တေထုၵ်ႇၶဵဝ်ႈၶဝ်မီး ၶဵဝ်ႈၶွၼ်း ၶဵဝ်ႈႁၢင်ႇၵႂႃႇၸိူဝ်းၼၼ်ႉၼႆ ႁဝ်းၶႃႈႁဵတ်းပၼ်လီၵၢၼ်လီၵုသူဝ်ႇ မႄႈၸဝ်ႈၵျေးၸူးၼႆႉၼႆ ၵမ်ႈမႃးငိုၼ်းၼႆႉ လုၵ်ႉတၢင်းသၢႆႉမႃး လုၵ်ႉတၢင်းၶႂႃမႃး ႁဝ်းႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ႁိူၼ်းဢၼ်တေဢမ်ႇၼပ်ႉယမ်ပေႃႈယမ်မႄႈၼၼ်ႉ ႁၢႆႉၵေႃႈလီ လီၵေႃႈလီဢႃႉ ႁိူၼ်းဢၼ်ဢမ်ႇၼပ်ႉယမ်ၼၼ်ႉၼႆ ယေႃးၵႃႇတိုၼ်းၶဝ်ႈ ဢမ်ႇၼၼ်ၵေႃႈ ပၼ်ႁႃလွင်ႈဢမူႉ သင်သိင်ႇဢႃႉ ၸိူဝ်းၼႆႉ ၸၢင်ႈပဵၼ်မႃး ႁဝ်းၵႂႃႇတၢင်းလႂ်ၵေႃႈ ဢမ်ႇလွတ်ႈၽေးၼႆ သမ်ႉဝႃႈႁဝ်းႁၵ်ႉမႄႈႁဝ်းၵေႃႈ ပေႃးဝႃႈမႄႈႁဝ်းၼၼ်ႉ ဢမ်ႇႁၵ်ႉမႄႈႁဝ်း ဢမ်ႇတူၺ်းထိုင်ပေႃႈၸဝ်ႈၵျေးၸူးႁဝ်းၼႆ ႁဝ်းႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ဢၼ်ဝႃႈၼၼ်ႉ ႁႂ်ႈလႆႈတွင်းၵိုမ်းဝႆႉၶႃႈ။ ဢၼ်ၼႆႉမီးမႃးတႄႉၶႃႈၼႃႇ။ ဢမ်ႇၸႂ်ႈဝႃႈ မေႃတိုၵ်းသူၼ်းၵေႃႉၼႆႉ တႃႇတေတိုၵ်းသူၼ်းၼႂ်းၼႃႈႁိူၼ်းတႃယေးၼႆ ပေႃးဝႃႈႁဝ်းၶႃႈဢမ်ႇလႆႈႁူႉလႆႈႁၼ် ဢမ်ႇထၢင်ႇသႃႇၼႆ ဢမ်ႇဢဝ်မႃးလၢတ်ႈၶႃႈၼႃႇ။ ဢၼ်ၼႆႉၵေႃႈတွင်းၵိုမ်းဝႆႉၶႃႈၼႃႇ။ ဢၼ်ၼႆႉၵေႃႈႁၵ်ႉလႆႈမႃးလၢတ်ႈၶႃႈ။ ဢမ်ႇၸႂ်ႈဝႃႈၸင်းလႆႈမႃးလၢတ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈမၼ်းတေလီတင်းသွင်ပႃႈသွင်ၽၢႆႇၼႆႉၼႆ ၵွပ်ႈပိူဝ်ႈဝႃႈႁဝ်းၶႃႈတူၺ်းထိုင် ပေႃႈမႄႈၸဝ်ႈၵျေးၸူးၼႆႉ တီႈယူႇတီႈၼွၼ်းဢၼ်ၶဝ်ၵေႃႈ ႁဝ်းသၵ်ႉႁေ ပတ်းပူလူမႄးပၼ် ၶႅၵ်ႇဢၼ်လႂ်ၶႂ်ႈမႃးမႃး မၼ်းၵေႃႈပႆႇၵႃႈၶၼ်မၼ်းပႆႇ ဢမ်ႇမီး ဢမ်ႇၸႂ်ႈၵႃႈၶၼ်မၼ်းၼႆႉ ဢမ်ႇယႂ်ႇပဵင်းမႄႈၸဝ်ႈၵျေးၸူး ဢၼ်မႄႈဢၼ်ဝႃႈပေႃႈဢၼ်ဝႃႈၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်းၶႃႈသွင်သူႇ ဢၼ်ၼႆႉႁဝ်းၶႃႈယူႇတီႈလႂ်သဝ်းတီႈလႂ်ၵေႃႈ ႁဝ်းၶႃႈတိုၼ်းတေလႆႈတိူင်ႇႁႃၵုင်ႇပေႃႈၵုင်ႇမႄႈ ထိုင်တီႈႁဝ်းမႃးတူၵ်းၵိၼ်းမႃးၼႆႉ လူဝ်ႇမႄႈဢိူၺ်း ပေႃႈၼႆ ႁဝ်းၶႃႈၶၢင်း ႁဝ်းၶႃႈႁွင်ႉႁိုဝ်လႃႇ မၼ်းပဵၼ်ၸိူင်ႉၼႆဢႃႈ။ တႄႇဝႃႈႁဝ်းၵူဝ်တူၵ်းမိူင်းငရၢႆးၼႆႉ ပေႃးႁဝ်းတိုၵ်ႉယူႇၸွမ်း ၽူဝ်ႁဝ်းမႄႈႁဝ်းယူႇၼႆ ႁဝ်းယႃႇပေၸင်းပေႃႈၸင်းမႄႈပိူၼ်ႈၼႆၼႃႇၼေႃႈ။ လုၵ်ႈၶူၺ်ၸင်းမႄႈၸဝ်ႈၵေႃႈမီးၶႃႈၼႃႇ လုၵ်ႈၶူၺ်ၸင်းပေႃႈၸဝ်ႈၵေႃႈမီးၼႃႇ ၶိင်းထဝ်ႈလူင်ၼႆႉ ၼၢႆးထဝ်ႈလူင်ၼႆႉ ၼၢၼ်းတၢႆၼႃႇ ပဵၼ်ၼၼ်ၼေႃႈ ပဵၼ်ၼႆၼၼ်ႉၼႆႉ မီးၶႃႈၼႃႇ။ မၢင်ၵေႃႉၼႆႉၼႃႇ လုၵ်ႈပႂ်ႉၵေႃႈ တွၼ်ႈၼၼ်ႉၼႃႇ တုတႃႇမႃး လုၵ်ႈၸၢႆးလူင်ပိူၼ်ႈတႄႉ ႁဝ်းၼွၼ်းၵွမ်ႇႁေ ႁဝ်းပႂ်ႉဢဝ်ငိုၼ်းၼၼ်ႉ ဢၼ်မၼ်းႁႃၼၼ်ႉ ၵႃႈႁႅင်းမၼ်း ႁဝ်းသမ်ႉၵိၼ်ဢဝ်ၼၼ်ႉ မႄႈပိူၼ်ႈႁဝ်းသမ်ႉၸင်းၼႆ ဢၼ်ၼႆႉၵေႃႈ ပႆႇထုၵ်ႇၶႃႈၼႃႇ မၢင်ၵေႃႉၶႃႈၼႃႇ။ ၵေႃႈဝႃႈၸိူင်ႉၼႆ ၵမ်းၼႆႉထႅင်ႈတွၼ်ႈၼိုင်ႈၼႆႉ ၶႃႈတေလၢတ်ႈလွင်ႈဢၼ်လီၶႃႈၼႃႇ။ ဢၼ်လီလႄႈဢၼ်ႁၢႆႉၼႆႉ မၼ်းတိုၼ်းပႃးမႃးၸွမ်းၵၼ်ၼႃႇၶႃႈၼေႃႈ။ ၵူၼ်းႁဝ်းၶႃႈၼႆႉၼႆႉ မၼ်းယူႇတီႈၸႂ်ၶႃႈၼေႃႈ။ ၼွင်ႉႁဝ်းၶဝ် ပီႈႁဝ်းၶဝ်ဝႃႈ ပေႃးၼႂ်းၸႂ်ဢွၼ်ႇႁဝ်းၼႆႉလီ ၵဝ်တေဢၢၼ်းႁဵတ်းလီ ၵဝ်တေဢၢၼ်းႁၵ်ႉ ပေႃႈမၼ်းၵေႃႈမိူၼ်ပေႃႈၵဝ် မႄႈမၼ်းၵေႃႈမိူၼ်မႄႈၵဝ် ၵဝ်တေၶိုၼ်းမူၼ်ႉမႄးတူဝ်မႂ်ႇၸႂ်မႂ်ႇ ဢၼ်ၵဝ်ႁဵတ်း လွင်ႈဢမ်ႇလီၸိူဝ်းၼၼ်ႉ ၵဝ်တေမႃးႁႅၼ်းဢဝ် မေႃယႃႈၶဝ်ႈတႅၵ်ႇဢွၼ်ႇသေလႄႈ ၵၼ်ႇတေႃး မႄႈၸဝ်ႈၵျေးၸူးၶႃႈ ယုၵ်ႉဢဝ်တိၼ်တၢင်ႇႁူဝ် ယွၼ်းသႃႇထု ဢၼုမေႃးထၼႃႇ ႁႂ်ႈလႆႈႁပ်ႉဢဝ်ၵုသူဝ်ႇၽွၼ်းလီ ဢၼ်ႁဝ်းၶႃႈလႆႈလၢတ်ႈၵႂႃႇ ဝၸီႇၵမ်ႇ မၼေႃးၵမ်ႇ ဢပျၢတ်ႈၸိူဝ်းၼၼ်ႉၼႆၵေႃႈ မႄႈၸဝ်ႈၵျေးၸူး ပေႃႈၸဝ်ႈၵျေးၸူးၶဝ် ၶဝ်သမ်ႉဝႃႈပဵၼ်ပေႃႈပဵၼ်မႄႈၽူဝ်ၶႃႈ သမ်ႉဝႃႈပဵၼ်ပေႃႈပဵၼ်မႄႈၸၢႆးၶႃႈၼႆၵေႃႈ ပဵၼ်မႄႈၸဝ်ႈၶႃႈၸၢႆးၼႆၵေႃႈ ၶဝ်ၶေႃယွၼ်း ယူႇတီႈၼႆႈသေ ဢဝ်ၵုင်ႇၽုင်းမုၼ်ငဝ်း ႁူမ်ႇငမ်းပၼ်သေၵမ်းၶႃႈၼႆ။ ဢၼ်ၼႆႉၼႃႇ ဝူတ်ႈဢၼ်ႁဝ်းႁဵတ်းမႃး ဢၼ်ႁဝ်းလႆႈထၢင်ႇၽိတ်းထၢင်ႇပိူင်ႈမႃး ဢၼ်ႁဝ်းၸင်းမႃး ဢၼ်ႁဝ်းႁဵတ်းၶိတ်းႁဵတ်းပၢႆ လိူၵ်ႇတႃၸင်း မိုၼ်ႇတႃၸင်း သူၺ်သူပ်းတေႃႇ ၸႃႉၸိူဝ်းၼႆႉ သူပ်းမိတ်းသူပ်းသူၺ်တေႃႇ ၸိူဝ်းၼႆႉၼႆၵေႃႈ ႁဝ်းၽိတ်းၵူႈဝၼ်းၵူႈဝၼ်း။ ၵွပ်ႈပိူဝ်ႈၸိူင်ႉၼႆ ၸၢတ်ႈတေမႃးၼႆၵေႃႈ ႁဝ်းၶိုၼ်းတေလႆႈၶၢမ်ႇ ႁႅင်းလႆႈၶၢမ်ႇၶိုၼ်းပၼ်ႇပုတ်ႈၵၼ်ၵူၺ်းၶႃႈ။ ၵူၼ်းႁဝ်းၼႆႉၼေႃႈ ႁဝ်းႁဵတ်းသင်ဝႆႉၵေႃႈ ႁဝ်းလႆႈဢၼ်ၼၼ်ႉဢႃႈ။ ႁဝ်းႁဵတ်းတီႈမႄႈၼႆႉ ႁဝ်းႁဵတ်းတီႈပေႃႈမႄႈ ပေႃးၶဝ်ၸိုဝ်ႈဝႃႈ ပေႃႈမႄႈ ပေႃႈဢွၵ်ႇမႄႈဢွၵ်ႇၵူၺ်းၵေႃႈ ပဵၼ်မႄႈၶႃႈ။ ပေႃႈမႄႈဢၼ်ဝႃႈ မၼ်းထုၵ်ႇၵိုင်ႇတၢၼ်ႇ တေလႆႈႁွင်ႉလူင်းၵႂႃႇၵူႈၵေႃႉၶႃႈၼႃႇ။ ပိူၼ်ႈ ပေႃးႁဝ်းၶႃႈၵႂႃႇႁွင်ႉလူင်းၵႂႃႇ ပိူၼ်ႈႁွင်ႉႁဝ်းဝႃႈ ၵူၼ်းပေႃးတဵမ်လီ သင်ပဵၼ်ၼမ်ႉၵေႃႈဢမ်ႇတဵမ်တဝ်ႈ သင်ပဵၼ်ၶဝ်ႈၵေႃႈဢမ်ႇတဵမ်ဢႅပ်ႇ မၼ်းတေပဵၼ်မႃးၼႆ ၸိူင်ႉၼႆၶႃႈၼႃႇ ပီႈၼွင်ႉၶႃႈ။ ၵွပ်ႈၸိူင်ႉၼၼ် မၼ်းထုၵ်ႇလႆႈပဵၼ်ပေႃႈပဵၼ်မႄႈၵၼ် ထုၵ်ႇလႆႈမိူဝ်းပဵၼ်လုၵ်ႈပႂ်ႉလုၵ်ႈၶူၺ်ၵၼ်လႄႈ ၸင်ႇဝႃႈ မေႃၵႂၢမ်းၵေႃႉၼႆႉၵေႃႈ မႃးတိုၵ်းသူၼ်းပၼ် ၼႂ်းၼႃႈႁိူၼ်းတႃယေး ၼင်ႇႁိုဝ်ပေႃးတေၶႅမ်ႉၼႆၶႃႈ။ ၵမ်းၼႆႉ ထႅင်ႈတွၼ်ႈၼိုင်ႈ ၶႃႈႁဝ်းၶဝ်တေလၢတ်ႈၼႄ လွင်ႈဢၼ်လုၵ်ႈၶူၺ်လီၼႆႉၶႃႈဝႃႈ မီးၶႃႈၼႃႇ မီးၶႃႈဢေႃႈ။ မီးတီႈလႂ်ၶႃႈလႃႇၼႆ တူဝ်ၶႃႈၼႆႉ ထူပ်းၵမ်းလဵဝ်ၶႃႈ။ ဢူဝ်း ပေႃႈမႄႈၵဝ်ၶႃႈၼႆႉ မၼ်းလီတေႃႇၼႃႇၶႃႈၼႃႇ။ ၽူဝ်ၶဝ် ၶဝ်ၼႆႉ မၼ်းလီတေႃႇၼႃႇ၊ ၶဝ်ၸဝ်ႈၵေႃႈ ယူႇၼႂ်းႁၢင်ႈၼႂ်းႁေႃ ပဵၼ်လုၵ်ႈၸဝ်ႈၾႃႉ လၢၼ်ၸဝ်ႈၾႃႉၶႃႈၼႃႇၼေႃႈ။ ၵႂႃႇၵၢတ်ႇၵႂႃႇပွႆးမႃးၵေႃႈ ႁေႃႇၸွၵ်းၸွၵ်းမႃးပၼ်မႄႈ၊ မႄႈႁဝ်းၶႃႈဢေႃႈ ၵိၼ်ၶႃႈလႄႈမႄႈ၊ ၼႆႉထူဝ်ႇၽူးဝၢၼ်ၶႃႈဢေႃႈ ၶဝ်ႈသွႆးဝၢၼ်ၶႃႈဢေႃႈ၊ ၸၢႆးၶဝ်လႆႈၵႂႃႇသိုဝ်ႉမႃး တင်ႈၸႂ်ႁေသိုဝ်ႉမႃး ၼိူဝ်ႉမူၵ်းပႃမူၵ်းၸိူဝ်းၼႆႉ ၼိူဝ်ႉလၢမ်ၸိူဝ်းၼႆႉၵေႃႈ ႁဵတ်းပၼ်ၵူၼ်းထဝ်ႈၶႃႈၼႃႇ၊ လီတႄႉလီဝႃႈၶႃႈၼႃႇ။ လႆႈမိူဝ်း ၶႃႈၵေႃႈလႆႈမိူဝ်းၶိုၼ်ႈပႂ်ႉၼႂ်းႁၢင်ႈၼႂ်းႁေႃ 2-3 ပီ မၼ်းၵေႃႈ ၸဝ်ႈၵေႃႈလႆႈမိူဝ်းယူႇၸွမ်းၶႃႈတီႈဝၢၼ်ႈတီႈႁိူၼ်းပေႃႈႁိူၼ်းမႄႈ 1 ပီၼၼ်ႉၶႃႈၼႃႇၼေႃႈ ပီႈၼွင်ႉၶႃႈၼေႃႈ။ ၵွပ်ႈၸိူင်ႉၼၼ် ၶႃႈမႃးၶႆႈၼႄပိုၼ်း လီတႄႉလီဝႃႈၶႃႈ။ ၵူၺ်းၵႃႈ တွၼ်ႈတႃႇၶႃႈၶဝ်ၼႆႉတႄႉ မၼ်းၵေႃႈ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈဢမ်ႇလီ။ မၼ်းလီတွၼ်ႈတႃႇပေႃႈတႃႇမႄႈၶႃႈၼႆႉတႄႉ တဵမ်ထူၼ်ႈလီၼႃႇၶႃႈၼႃႇ။ သင်ဝႃႈ ပေႃႈၵဝ်ၶႃႈ မႄႈၵဝ်ၶႃႈ လုၵ်ႉမႃးၵၢင်ၼႂ်ၼႆႉၵေႃႈ ႁဵတ်းယိုဝ်းႁဵတ်းယႃႈႁေလႄႈ ဢဝ်မႃးတမ်းၼမ်ႉသႃႇယႃႈယိုဝ်း ဢၼ်ၸိူဝ်းၼႆႉၼႆႉ ႁဵတ်းပၼ်ၸိူင်ႉၼႆၶႃႈၼေႃႈ။ ပၢႆပဵၼ်လုၵ်ႈၸဝ်ႈလုၵ်ႈၶုၼ်ၵွၼ်ႇၶႃႈၼေႃႈ။ ၵေႃႈမီးယဵၼ်ငႄႈတႄႉတႄႉၶႃႈၼေႃႈ။ ၵွပ်ႈၸိူင်ႉၼၼ်ၼေႃႈၶႃႈ ႁဝ်းၶႃႈၼႆႉ ဢမ်ႇမေႃလိုမ်းသေပွၵ်ႈၶႃႈ။ ၵူၼ်းလီၼႆႉ သမ်ႉဝႃႈမၼ်းၸဝ်ႈလႆႈၼွၼ်းၽေးၵႂႃႇတၢႆၵႂႃႇပႅတ်ႈႁဝ်းၼႆၵေႃႈ ႁဝ်းၶႃႈဢမ်ႇလိုမ်းၶႃႈၼႃႇ။ ဢၼ်ၼႆႉ ၶႃႈႁဝ်းၶဝ်မႃးလၢတ်ႈၼႄပိုၼ်းၸဝ်ႈၵဝ်ႇၶႃႈၼေႃႈ။ လိူဝ်သေၼႆႉဢမ်ႇၵႃးၼႆႉ လုၵ်ႈပႂ်ႉလီၵေႃႈမီးၶႃႈဢေႃႈ ပီႈၼွင်ႉၶႃႈၼေႃႈ။ လုၵ်ႈပႂ်ႉလီၼႆႉ ၶႃႈဢမ်ႇလႆႈၵႂႃႇႁၼ်တီႈၼွၵ်ႈႁိူၼ်းၶႃႈဢေႃႈ ၼၼ်ႉၸႂ်ႈၼႂ်းႁိူၼ်းၶႃႈၼေႃႈ။ ၵေႃႈယဝ်ႉၶႃႈဢေႃႈ သြႃႇမႃႉဢိူၺ်း ဢၼ်ၼႃႇ သြႃႇမႃႉဢေႃႈၶႃႈၼေႃႈ။ ယႃပၼ်မႄႈၵဝ်ၶႃႈလီလီၶႃႈ။ မႄႈၸဝ်ႈၵေႃႈ တၢၼ်ႇပဵၼ်မႄႈတႄႉ ၶႃႈႁၵ်ႉၸဝ်ႈၽူဝ်ၶႃႈၶႃႈယိူင်ႈ။ ပဵၼ်ၸိူင်ႉႁိုဝ်ၵေႃႈ ၽူဝ်သမ်ႉဝႃႈ ဢူဝ်း ၵႃႈဢီႈယၢမ်းၵႃႈၼေႃႈ တေႁဵတ်းႁိုဝ်လႃႇၼႆၼႆ မၼ်းၵေႃႈဝႃႈ မီးၵေႃႈႁၢမ်ႈ မႃးၵေႃႈလႅၼ်ႈၶႃႈ။ သူပဵၼ်မႄႈႁဝ်းၶႃႈလူး ယူႇၸွမ်းႁဝ်းၶႃႈဝၼ်းၼိုင်ႈ ယူႇၸွမ်းႁဝ်းၶႃႈပီၼိုင်ႈ ယူႇၸွမ်းႁဝ်းၶႃႈလၢႆလိူၼ်ၵူၺ်းၵေႃႈ ႁဝ်းၶႃႈလႆႈႁဵတ်းၵုသူဝ်ႇၼၼ်ႉၶႃႈၼႃႇၼႆ။ ဢလူဝ်း မၼ်းမေႃလၢတ်ႈတႄႉတႄႉၶႃႈၼႃႇ မၼ်းဢမ်ႇၸႂ်ႈဝႃႈမၼ်းပဵၼ်ၵူၼ်းသူပ်းဝၢၼ် ၵူၼ်းသူပ်းဝၢၼ် ၵူၼ်းသူမ်ႈၶႃႈၼႃႇ ႁမ်ႉပေႃးတၢၼ်ႇၽီသွၼ်ၶႃႈၼႃႇ ၼၢင်းၵေႃႉၼၼ်ႉၶႃႈၼႃႇ။ ႁဝ်းၶႃႈဢမ်ႇလၢတ်ႈၸိုဝ်ႈမၼ်းဢေႃႈၶႃႈၼေႃႈ။ ဢၼ်ၼႆႉ ဢၼ်ပဵၼ်ပိူင်ပဵၼ်တႄႉၶႃႈၼႆႉၼႃႇ။ ၵမ်းၼႆႉၼႆႉ ၶႃႈၵေႃႈလွမ်ထၢမ်တီႈမႄႈၶဝ်ၼၼ်ႉၼႃႇၼေႃႈ။ ပဵၼ်ႁိုဝ်ၶႃႈလႃႇ မႄႈထဝ်ႈ လုၵ်ႈပႂ်ႉၼႆႉလီၸႃႉၶႃႈၼေႃႈ။ ဢလူဝ်း သမ်ႉပေႃးၶႂ်ႈလီလုၵ်ႈၸၢႆးၵွၼ်ႇၶႃႈ။ ၼႆႉ သြႃႇမႃႉႁူႉ လီဝႃႈလီၶႃႈဢေႃႈ ၼႆၼၼ်ႉၶႃႈၼႃႇ ၼႆလၢတ်ႈသိုဝ်ႈၶႃႈၼၼ်ႉၼႃႇ ၼႆၵူၼ်းၵူႈပွၵ်ႈၼႆလၢတ်ႈသိုဝ်ႈၼႃႇၶႃႈ။ ဢၼ်လႂ်ၵေႃႈႁဵတ်းပၼ် သၵ်းၶူဝ်းလွႆးလဵင်းၵေႃႈ ဢမ်ႇလႆႈယၢပ်ႇ ႁၵ်ႉၼႃႇ လုၵ်ႈပႂ်ႉၵေႃႉၼႆႉ ႁဝ်းၵေႃႈသူင်ႇမဵတ်ႉတႃႇပၼ်တိၵ်းတိၵ်း ဝႆႈတၢင်ႇသွမ်း ၵၢင်ၼႂ်မႃးၼႆႉၵေႃႈ ယၢမ်းၶဝ်ႈသွမ်းၽၵ်းပၢၼ်းၼေႃႈ ၼႆလႄႈ မႃးပၼ်မႄႈဝႆႈ မႄႈလူႇ ယဝ်ႉၵေႃႈ ၼမ်ႉၵိၼ် တဵမ်ၶဝ်ႈၽၵ်းၼႆၵေႃႈ ပေႃးမၼ်းပႆႇလႆႈၵွၼ်ႇပၼ် ၶႃႈၶဝ်ၼႆႉ မၼ်းပႆႇၵိၼ် ၶဝ်ပႆႇၵိၼ်ၶႃႈ လီၼႃႇၶႃႈ လုၵ်ႈပႂ်ႉၼႆႉၼႆ။ ဢလူဝ်း ႁိူၼ်းဢၼ်ၼၼ်ႉၼႆႉ မၼ်းၵတ်းယဵၼ်မွၵ်ႈၵႃႈႁိုဝ်ၼႆ ႁႂ်ႈမီးတႄႉတႄႉ မီးၶႃႈၼႃႇ။ တၢင်းပဵၼ်ဢၼ်ဝႃႈၼၼ်ႉၼႆႉ တႃႇတေၶဝ်ႈမႃးၼႆႉ ယၢပ်ႇတႄႉတႄႉၶႃႈ ပီႈၼွင်ႉၶႃႈၼႃႇ ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈၼႆႉ မၼ်းလႃႇလီမီးၼၼ်ႉၶႃႈၼႃႇ တွင်ႉႁွမ်ၸဵပ်းႁေ ၵမ်းမႃးမီးလုၵ်ႈလီလၢင်းမၢၼ်ၼႆႉ ဢလူဝ်း ႁႃယၢပ်ႇတႄႉတႄႉဝႃႈဝႃႈၼႃႇၶႃႈၼႃႇ။ လုၵ်ႈၶူၺ်ၵေႃႈလီ လုၵ်ႈပႂ်ႉၵေႃႈလီၼႆႉ ယိူၼ်ႉၸႂ်ဢဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢမ်ႇယိူၼ်ႉဢဝ်ၵႃႈတေလႆႈယိူၼ်ႉၼႃႇ။ ၵမ်းၼႆႉၺႃး ၵမ်းၼႆႉထႅင်ႈတွၼ်ႈ ၵမ်းလိုၼ်းသုတ်းၶႃႈ တေၺႃး တေလၢတ်ႈၼႄမႃး မႄႈၸဝ်ႈၸႂ်ႁၢႆႉၼႆႉ ၶႃႈၶဝ်ၵေႃႈ ယၢမ်ႈလႆႈထူပ်းမႃးၶႃႈၼႃႇ။ မႄႈၸဝ်ႈၸႂ်ႁၢႆႉၼႆႉ ႁဵတ်းႁိုဝ်ၵေႃႈ ဢမ်ႇထုၵ်ႇၸႂ်ၶႃႈၼႃႇ။ ႁဵတ်းႁိုဝ်ၵေႃႈ ဢမ်ႇထုၵ်ႇၸႂ်၊ သွၼ်ႈၼႃးမႃးၵေႃႈ ဢမ်ႇထုၵ်ႇၸႂ်၊ ပႆတၢင်းၵေႃႈ ဢမ်ႇထုၵ်ႇၸႂ်၊ လုၵ်ႈၸဝ်ႈၼိုင်ႈၶဝ်ႈၵေႃႈၼႄး ၵမ်းဢဝ်ၶဝ်ႈယဵၼ်ဢုၼ်ႇတၢင်းၼိူဝ်မၼ်းၼႃႇ ႁဵတ်းၼၼ်ၼႃႇ ပိူၼ်ႈပႆႇလႆႈတၢင်ႇသွမ်းတၢင်ႇပၢၼ်း ႁမ်ႉပေႃးဢမ်ႇမေႃႁူႉႁၢင်ႈၼႆ ဢလူဝ်း ပေႃးၵႂႃႇ ၶႅၵ်ႇလီပၢင်ၸႃႉ ၵႂႃႇလႄႇႁိူၼ်းတႂ်ႈႁိူၼ်းၼိူဝ်ၼႆႉ ၶႃႈၶိူဝ်းလုၵ်ႈ ၶိူဝ်းလုၵ်ႈပႂ်ႉလၢႆလၢႆၶႃႈ ၶိူဝ်းလုၵ်ႈၶူၺ်လၢႆလၢႆၶႃႈ မီးၶႃႈၼႃႇ။ မၼ်းလီ မၼ်းပဵၼ်ၼၼ် မၼ်းပဵၼ်ၼႆ ပေႃးဢမ်ႇပၢင်ႇၼႃႈလုင်းၼႆ သင် ၵဝ်တႄႉ ၵမ်ႉၸၢင်ႈႁဵတ်းမႂ်း ၵဝ် မႂ်းဢဝ်မေးၼႆႉ ၵႂႃႇမိူဝ်းႁၢႆႉတႄႉဝႃႈ မႂ်းဝႃႈ ပိူၼ်ႈၼႆႉၵဝ်ၶွႆဝႃႈ ၶွႆဢဝ်မႂ်း တိုၵ်ႉႁႆႈလွၵ်းၼႃးလူင် ပိူၼ်ႈဢဝ်ပေႃးၵႂၢင်ႈသၢင်လၢင်း မႃႉလႃႈဝူဝ်းၵႂၢႆးလူင် ပိူၼ်ႈဢဝ်ပေႃးတဵမ်ၶွၵ်ႈတဵမ်သိင်ႇ ပဵၼ်သင်လႄႈ မႂ်းပေႉၵႂႃႇႁၢႆႉ မႂ်းၵႂႃႇဢဝ်ၵူၼ်းတီႈ ၽၢၼ်ႁဵၼ်းၵွတ်ႇတလၢင်း မီးႁွႆးတိၼ်ၼူၵ်ႉၵဵဝ်ႇၸိူင်ႉၼႆ သမ်ႉဢမ်ႇမီးပိင်ႇၺႃႇသရသ မေႃပႂ်ႉၵိၼ်ဝႃႈ မေႃပႂ်ႉၵိၼ် လုၵ်ႈပႂ်ႉဝႃႈ လုၵ်ႈပႂ်ႉဢေႃႈၼေႃႈ လုၵ်ႈဢိူၺ်း မႄႈၼႆႉၵေႃႈ မႆႈသူၼ်း သူၼ်းၵူႈဝၼ်းၵူႈဝၼ်း ဢမ်ႇႁၼ်လီႁေလွင်ႈၼၼ်ႉၼႃႇၼေႃႈ။ ႁဝ်းဢမ်ႇမေႃႁႃၼႆႉ ဝႃႈၶိတ်ႉၶႃႈ မႄႈၸဝ်ႈၼႆႉၼႃႇ ပီႈၼွင်ႉၶႃႈ။ ႁဝ်းၼႆႉ ႁဝ်းဢမ်ႇမေႃႁႃၼႆႉ ႁဝ်းပႂ်ႉၵိၼ် ယၢင်ႇပိူၼ်ႈၼႆႉ ႁဝ်းဢမ်ႇပျေႃႇ ႁဝ်းၵိၼ်ၵေႃႈ ဢမ်ႇဢိုၼ်ၶဝ်ႈလူင်းၶေႃးလႆႈႁဝ်း ၼႆႁဵတ်းၶိတ်ႉလုၵ်ႈပႂ်ႉၼႆႉ သမ်ႉလီဝႃႈလီၶႃႈ တူၺ်းပီႈၼွင်ႉၶႃႈ။ လုၵ်ႈပႂ်ႉၼႆႉၼႆ ပေႃးဝႃႈၵၢင်ၼႂ်မႃး ၵႂႃႇတမ်ၶဝ်ႈ ဢၼ်ပေႃးယဝ်ႉ ပဵၼ်ပဵတ်ႈပဵၼ်ၶႂၢႆး ဢၼ်ၼႆႉဢေႃႈၶႃႈၼႃႇ ႁဝ်းၶႃႈလႆႈႁၼ်မႃးၶႃႈၼႃႇ။ ၵမ်းၼႆႉ တေလႆႈမႃးၵိၼ်ၶဝ်ႈ ဢၼ်ၶဝ်ႈၵွၼ်ႈၶဝ်ႈၵမ်း ဢၼ်ၵေႃႈ ၽူဝ်ဢၼ်ဝႃႈမၼ်းႁၼ်ၵူႈလွၵ်းၵူႈလႅင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ မႄႈၸဝ်ႈႁၢႆႉၶႃႈၼႃႇ။ ၵမ်းၼႆႉ မိုၼ်ႉသူပ်းမိုၼ်ႉပၢၵ်ႇ ႁဵတ်းၶိတ်ႉႁဵတ်းပၢတ်ႇ မႃးႁဵတ်းလႃႇ ၶိတ်ႉလႃႇပၢႆႇ လႃႇၵႆႇလႃႇၼူၵ်ႉၼၼ်ႉ ၵႃႈၼႃႇ မေႃၼႃႇၶႃႈ ၵူႈပွၵ်ႈၼႆႉၼႃႇ။ ၵႆႇၼႆႉၵေႃႈ မီးတိၼ်ၼႆႉၼႆႉ မၼ်းမေႃၶႄၵိၼ်ၵူၺ်း မၼ်းမႃးႁႃသၵ်းႁဵတ်းသင်ၼႆႉ ဢလူဝ်း မႃးသၵ်းၶဝ်ႈပိူၵ်ႇ ၶဝ်ႈသၢၼ် တၢႆၵႂႃႇလႃႈမႂ်းႁေ ၵႆႇယွၵ်ႇၵႆႇၵႅၵ်ႇ ၵႆႇမီးၸိူဝ်ႉမီးၽၢၼ်ၶိူဝ်းၸိူင်ႉၼႆ ၵႂႃႇလႄႈ မႂ်းၶႂ်ႈၵႂႃႇလႂ်ၵေႃႈ ႁဵတ်းၼႆ ဢဝ်ၶွၼ်ႉၽၢတ်ႇ ဢဝ်မၢၵ်ႇႁိၼ်ၽၢတ်ႇ ပဵၼ်ၼႆၶႃႈ ယူႇယၢပ်ႇၶႃႈၼႃႇ။ မႄႈၸဝ်ႈၼႆႉ ဢၼ်ႁၢႆႉၵေႃႈမီးၶႃႈ ပီႈၼွင်ႉ ၶၢမ်ႇဝႃႈမူတ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်လီၵေႃႈမီး ဢၼ်ႁၢႆႉၵေႃႈမီး မႄႈၸဝ်ႈဢမ်ႇလီၼႆႉၼႆ သူၼ်းသူၼ်းယႃႉယႃႉ ၵမ်း ပေႃးၽူဝ်ႁဝ်းၼၼ်ႉ သမ်ႉယုမ်ႇၵႂၢမ်းမႄႈၼၼ်ႉၼေႃႈ။ မႄႈဝႃႈၼိုင်ႈၵေႃႈပဵၼ်ၼိုင်ႈ မႄႈဝႃႈသွင်ၵေႃႈပဵၼ်သွင် ၼႆႉ ႁႂ်ႈၵမ်းၼႆႉ ဢွၼ်ၵၼ်ၸင်းႁႂ်ႈ ၵေႃႈပဵၼ်မႄႈမၼ်းၼၼ်ႉၼႆၵေႃႈ မၼ်းၸင်းမႃး ဢမ်ႇၶႂ်ႈၼွၼ်းၵွမ်ႇ လိင်ႉၵႂႃႇလိင်ႉမႃးၵႂႃႇလႄႇလိုၵ်ႉႁေ ၽႆးထၢတ်ႈလႅင်း သဵင်ႁဵင် သဵင်ႁဵင်မႃး မႃးၼွၼ်းၶူတ်းပႅတ်ႈတၢင်းၼွၵ်ႈႁေၵေႃႈ မီးလၢႆၶိုၼ်းလၢႆလိူၼ်ၵေႃႈမီးၶႃႈၼႃႇ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၵူၼ်းၽၢၼ်ၼၼ်ႉၼႃႇ ၵူၼ်းၽၢၼ်မီးပီႈၼွင်ႉ ဢၼ်မေႃၵႂၢမ်းၵႆႉႁွင်ႉဝႃႈၼၼ်ႉ ႁဝ်းပဵၼ်ၵူၼ်းၽၢၼ် ႁဝ်းၵေႃႈၶိုၼ်ႈပႂ်ႉၵူၼ်းမီးၼႆႉ ပဵၼ်ၸိူင်ႉၼႆၵေႃႈ ယၢမ်ႈမႃးၶႃႈၼႃႇ ပီႈၼွင်ႉႁဝ်းၶႃႈ။ ထူဝ်းၽၢၼ်မႃး တႂ်ႈတႃမေႃၵႂၢမ်းၵေႃႉၼႆႉ လႆႈႁၼ်ၸုင်ႇႁၼ်ၸေးၶႃႈၼႃႇ ပီႈၼွင်ႉၶႃႈၼႃႇ။ ၵမ်းၼႆႉ ၼွင်ႉၵေႃႈႁၢႆႉၵေႃႈမီးဢႃႈ ပီႈၼွင်ႉႁၢႆႉ ပီႈၼၢင်းႁၢႆႉ ၼႂ်းႁိူၼ်းၼႂ်းယေးၼႃႇ ဢီႈသင်ၵေႃႈဢမ်ႇထုၵ်ႇ ဢမ်ႇထုၵ်ႇႁႂ်ႈႁဵတ်း လုၵ်ႈပႂ်ႉၼႆႉ ယူႇယၢပ်ႇ ယူႇယၢပ်ႇ ပဵၼ်ၼမ်ႉႁူၼမ်ႉတႃ ၵိၼ်ၶဝ်ႈၵပ်းၼမ်ႉႁူၼမ်ႉတႃ လီဢဵတ်းလူၼႃႇၶႃႈၼႃႇ။ တႆးယွၼ်ႇၵူႈပွၵ်ႈႁဝ်းၶႃႈၼႆႉၼႃႇ ႁမ်ႉယူဝ်း ႁမ်ႉမေႃဝူၼ်ႉ ႁမ်ႉမေႃပၼ်ႇႁင်းၵူၺ်း ႁူႉဝႃႈ ဢမ်ႇၶႂ်ႈၽၢတ်ႇၽူဝ်လၢႆးလဵဝ်ၵူၺ်းၶႃႈၼႃႇ။ ဢၼ်ၼႆႉၵေႃႈ ထူပ်းမႃးႁၼ်မႃးၶႃႈ။ ႁဵတ်းၼႆ ပေႃးလႆႈမေႃမေႃၼမ်ႉ ၵၼ်ႉလၢႆး မေႃမေႃၼမ်ႉၼႆႉ ၵႂႃႇတမ်းၵႂႃႇပိၼ်ႇမွၵ်ႇ သီလိူင် သီလႅင် သီၶၢဝ် ဢၼ်ၼႆႉလႆႈမႃး ပတ်းပူလူမေး ၼႆၵေႃႈ မွၵ်ႇဢၼ်ၼႆႉ မၼ်းႁဵဝ်ႈဢိူဝ်ႈ မၼ်းၸွပ်ႇ မၼ်းမဵၼ်ဢိူဝ်ႈ ပိူၼ်ႈလူလေႃႈ ၸႂ်ႈဝႃႈ ၵူၼ်းၽၢၼ်ၼေႃႈ ၵူၼ်းၽၢၼ်ၼႆႉ ဢမ်ႇႁူႉလူတၢၼ်း မၼ်းၵိုင်ႇတင်းသူၽၢၼ်ၼေႃႈ ဢီႈသင်ဢီႈသင် မေႃၼႃႇၶႃႈၼႃႇ မႄႈၸဝ်ႈႁၢႆႉ ပီႈၼွင်ႉႁၢႆႉၼႆႉၶႃႈၼႃႇ ပေႃးဝႃႈပီႈၼွင်ႉၶဝ်ႁၢႆႉၼႆ ၼႃႈပႃႈလုင်းဢဝ်ၶဝ်ၼၼ်ႉၵေႃႈ ၼင်ႇႁိုဝ်သမ်ႉ ၽူဝ်ႁဝ်းၼၼ်ႉ သမ်ႉပေႃးတေဢမ်ႇယူႇႁိမ်းႁဝ်း ႁႂ်ႈပေႃးလႆႈယၢၼ်ၼၼ်ႉၼႆႉ ဢၢႆႈသၢင်ဢိူၺ်း မိူဝ်ႈဝႃးၼႆႉ မီးၶႃႈ ပေႃႈၼႃႉလုင်းဢဝ်ၶဝ်ဢႃႈ ဢၢႆႈသၢင်ဢိူၺ်း ဢၢႆႈသၢင် ၶဝ်ၶွင်ၶဝ်ၶႂ်ႈႁႂ်ႈလုၵ်ႈလၢၼ်ၶဝ်ၼၼ်ႉ တိုတ်းပႅတ်ႈ လုၵ်ႈပႂ်ႉဢွၼ်ႇၼၼ်ႉၶႃႈၼႃႇၼေႃႈ။ ဢၢႆႈသၢင်ဢိူၺ်း ဢၢႆႈသၢင် လိင်းၵိၼ်ၶဝ်ႈႁႆႈႁဝ်းမႃး မဵဝ်းသူၼ်မီးၸဝ်ႈ ၵႂႃႇလူၵႂႃႇတူၺ်း ၵႂႃႇၼွၼ်းပႂ်ႉ ဢမ်ႇလႆႈမႂ်းဝႃႈ လိင်းႁၢႆႉၼႃႇ။ ဝႃႈၼၼ်ၶႃႈၼႃႇ သင်ဝႃႈၼၼ်ၼႃႇ မႂ်းၶႂ်ႈဝႃႈ မႂ်းၵႂႃႇလႃႈၼႆ ဢဝ်ၶဝ်ႈဢဝ်ၽၵ်းႁႂ်ႈတေႃႉၵႂႃႇသူင်ႇ တေႃႉၵႂႃႇသူင်ႇတီႈႁႆႈၵေႃႈ ဢမ်ႇပၼ်ၼွၼ်းႁိမ်းမႄႈ တၢင်းႁိူၼ်းႁမ်ႉပဵၼ်မႄႈပေႉၵိၼ် ၼွင်ႉယိင်းပေႉၵိၼ် ပီႈၼၢင်းပေႉၵိၼ် ၸိူဝ်ႉၶိူဝ်းပီႈၼွင်ႉ ဢမ်ႇယၵ်ႉတူၺ်း ၵွပ်ႈပိူဝ်ႈမၼ်းၽၢၼ် လုၵ်ႈပႂ်ႉၵူၼ်းၽၢၼ် လုၵ်ႈပႂ်ႉ ၽဝၵူၼ်းၽၢၼ် ၵႂႃႇၶိုၼ်ႈပႂ်ႉၵူၼ်းမီး ပဵၼ်ၸိူင်ႉၼႆ။ ၵမ်းၼႆႉ မၼ်းၼၢင်းၵေႃႈ ပဵၼ်ၼမ်ႉႁူၼမ်ႉတႃလူင်းၵႂႃႇ လတ်းထိူၼ်ႇလတ်းလွႆ ၶိုၼ်ႈႁူၺ်ႈၶိုၼ်ႈလွႆလူင်းၵႂႃႇ ၶၢဝ်းႁိုဝ်ႉၶၢဝ်းၽူၼ် ၵႂႃႇၶႆႈၽူဝ်မၼ်း မၼ်းၵေႃႈၵႂႃႇၼင်ႈၶုပ်ႉၶဝ်ႇဢၼ်ၼႆႉ ႁဵတ်းႁိုဝ်ၶႃႈလႃႇ ၶိင်းဢိူၺ်း ႁဵတ်းႁိုဝ်ၶႃႈလႃႇ ဢလူဝ်း ဝူၼ်ႉဢဝ်လီဢဵတ်းလူ ၼမ်ႉတႃဢွၼ်ႇပေႃးတူၵ်းၶႃႈၼႃႇ ႁဵတ်းႁိုဝ်ၶႃႈလႃႇ သူဢိူၺ်း ႁဝ်းၶႃႈယူႇယၢပ်ႇၼႃႇႁဝ်းၶႃႈဢေႃႈ။ တေႃႈလဵဝ်ၼႆႉ ယူႇတီႈႁိူၼ်းတီႈႁေႃတီႈႁိူၼ်းၵေႃႈ မႄႈၸဝ်ႈၵေးၸူးၵေႃႈ ပွင်ႉပွင်ႉဝႃႈဝႃႈ ႁဵတ်းလီၵေႃႈဢမ်ႇႁၼ်လီ ၵမ်းၼွင်ႉၵေႃႈလႃႇ ပီႈၼၢင်းၵေႃႈလႃႇ ၵိၼ် ၵိၼ်ၶဝ်ႈၵမ်း ၼမ်ႉႁူၼမ်ႉတႃ ဢိူဝ်ႈ သူဢိူၺ်း ၼႆ ဢိူဝ်ႈၼေႃႈ။ ဢဵတ်းလူႁဝ်းၽွင်ႈ ႁဝ်းမႃးယွၼ်းယူႇယွၼ်းၼွၼ်းၸွမ်းသူ ၼႂ်းထိူၼ်ႇၼႂ်းၶိူဝ်း ၼႂ်းထိူၼ်ႇ ၼႂ်းတိုၵ်းသူၼ်ႁႆႈၼႆႉၼေႃႈ ၼႆ။ ၽူဝ်ၼႆႉ ၵွင်ႈလၢႆး ဢမ်ႇႁူႉသူ ဢေႈ ၵမ်ႉၸႂ်ဢႃႈ။ ပေႃးသူၶၢမ်ႇလႆႈၵေႃႈ ၵၢင်ၸႂ်သူဝႃႈ ဢမ်ႇၶၢမ်ႇလႆႈၼႆၵေႃႈ ၸၢင်ႈႁဵတ်းလႃႈ ၼမ်ႉယၢတ်ႇႁဝ်းယွၼ်းမႃးၵႃႈၼႆႉ မီးၶေႃႈၼႆႉဢၼ်လဵဝ်ၵူၺ်း။ ဢၼ်တၢင်းပၼ်တၢင်းဢုၼ်ႇၸႂ်ၼႆႉ ဢမ်ႇမီးဢိတ်း ၵႃႈလႆႈပဵၼ်မႄႈႁၢင်ႉဢေႃႈ။ ႁဵတ်းႁႂ်ႈၼႆ ၸၢတ်ႈပၢၼ်မႄႈႁၢင်ႉလႆႈပဵၼ်မႃးလႃႈ၊ တႄႇၸဵမ်မိူဝ်ႈငဝ်ႈပိုၼ်ႉမၼ်းပဵၼ်မႃးလႃႈ၊ ၵွပ်ႈပိူဝ်ႈႁဝ်းဢမ်ႇပွင်ႇၵၼ်။ သမ်ႉဝႃႈၽၢၼ်တၢၼ်ႇလႂ်ၵေႃႈ ၼၢင်းယိင်းဢွၼ်ႇၼၼ်ႉ မၼ်းပဵၼ်မေးႁဝ်းဢေႃႈ။ ၽူႈယိင်းဢွၼ်ႇၵေႃႉၼႆႉ မၼ်းထုၵ်ႇပဵၼ်လုၵ်ႈပႂ်ႉၵဝ်ဢေႃႈ။ ၵဝ်တွင်ႉၸဵပ်းႁေ ၵမ်းၵဝ်လႆႈမႃးလုၵ်ႈယိင်းလီၸိူင်ႉၼႆ ၵဝ်တေႁၵ်ႉဢေႃႈ ၵဝ်တေႁွမ်ဢေႃႈ။ ပိူၼ်ႈပေႃးဝႃႈၶႃႈၼႃႇၼႃႇ ထုင်းၸၢမ်ႇတႆးႁဝ်းၶႃႈ မိူဝ်ႈၵူႈပွၵ်ႈၼႃႇ ပေႃးႁဝ်းၶႂ်ႈၵိၼ်ႁႅင်း လုၵ်ႈၸၢႆးႁၵ်ႉလုၵ်ႈပႂ်ႉ၊ ပေႃးႁဝ်းၶႃႈၶႂ်ႈၵိၼ်ႁႅင်း လုၵ်ႈယိင်း တဵၵ်းၼမ်ႉႁုင်ၶဝ်ႈ တမ်ၶဝ်ႈ ႁဝ်းလူဝ်ႇလႆႈလႃႈႁၵ်ႉလုၵ်ႈၶူၺ်။ မီးၶႃႈၼႃႇ မႄႈၸဝ်ႈဢၼ်ၸင်းလုၵ်ႈၶူၺ်ၼႆႉ ဢိူဝ်ႈ ၵျႃႉတႄႉၼေႃႈ ၼၢင်းၼေႃႈ ၵႂႃႇဢဝ်ၵႆႇထိုၵ်းလူင်းမႃးယူႇ တေပဵၼ်ၵႆႇၶဝ်ဝတ်ႉ သမ်ႉပဵၼ်ၵႆႇၶဝ်တူႈၶဝ်တၢၼ်ႇၵူၺ်းၼႆ ဢလူဝ်းမေႃၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢလူဝ်း ၶႃႈၼႆႉ ၶႃႈႁၼ်ၸႂ်ၼႃႇၶႃႈၼႃႇ။ ဢလူဝ်း တိုပ်ႉတိုပ်ႉၽင်ၽင် ဝႃႈၶိတ်ႉဝႃႈပၢႆ ပေႃႈၵေႃႈၸင်းၼႃႇ ပေႃႈၸဝ်ႈၼၼ်ႉၵေႃႈႁၢႆႉၶႃႈၼႃႇ။ မေးဝႃႈၼိုင်ႈၵေႃႈပဵၼ်ၼိုင်ႈ မေးဝႃႈသွင်ၵေႃႈပဵၼ်သွင် ပေႃးမေးဝႃႈဢမ်ႇလီၵေႃႈ မၼ်းၵေႃႈဢမ်ႇလီ။ ဢၼ်ၼႆႉႁဝ်းဢမ်ႇပၼ်ႇႁေဢိတ်းဢႃႈ ဢေႃႈ ႁဝ်းၶႃႈၼႆႉၼႃႇ မိူဝ်ႈပူၼ်ႉမႃးၼႆႉၶႃႈၼႃႇ။ ဢိူဝ်ႈ ၸိူင်ႉၼၼ်ၶႃႈၼႃႇ။ ဢိူဝ်ႈ ၵမ်းၼႆႉ ပေႃးပိူၼ်ႈဝႃႈ ဝႃႈႁႂ်ႈလုၵ်ႈၶူၺ်တီႈလီၵေႃႈ လုၵ်ႈယိင်းႁဝ်းသမ်ႉႁၵ်ႉပိူၼ်ႈၶႃႈလူး။ ပိူၼ်ႈၵေႃႈ ဢိူဝ်ႈ သူဢိူဝ်ႈ ယူႇၵေႃႈယူႇယၢပ်ႇ ႁဝ်းၼႆႉၵႂႃႇႁဵတ်းၵၢၼ်ႁိူဝ်ႉမႃးၼႆၵေႃႈ လႆႈၵိၼ်ၶဝ်ႈယဵၼ် ၶဝ်ႈသၵ်းၶဝ်ႈသွႆႈ ဢၼ်လႂ်ၵေႃႈ မႅင်းၽွင်ႉပေႃးတွမ် တေထိုဝ်ၼႆ ဢိူဝ်ႈ ႁဝ်းဢမ်ႇယူႇလႆႈသူဢိူဝ်ႈ။ ပေႃးသူႁၵ်ႉႁဝ်းၵေႃႈ ၶႂ်ႈယဝ်ႉ မီးမေႃႈၼိုင်ႈလုၵ်ႈ မီးဝၢၼ်ႇဢွၼ်ႇၵိၼ်ၼႂ်းၵလွၵ်းတႃမႆႉဝႆႉၵေႃႈ ပေႃးသူပေႉၸႂ်ၵႂႃႇၸွမ်းႁဝ်းၵေႃႈ ႁဝ်းၵႂႃႇယဝ်ႉ ႁဝ်းယူႇႁိူၼ်းၵူၺ်းယဝ်ႉ ပဵၼ်ၸိူင်ႉႁိုဝ်ၵေႃႈ ႁဝ်းဢမ်ႇယူႇလႆႈယဝ်ႉသူဢိူဝ်ႈ ႁဝ်းဢမ်ႇႁၵ်ႉပေႃႈႁၵ်ႉမႄႈသူတႄႉ ဢမ်ႇၸႂ်ႈသူတူၺ်းယဝ်ႉလႄႈၼႆ။ ၽူဝ်ၼႆႉၵွင်ႉၵႂႃႇလူး လုၵ်ႈယိင်းဢႃႈ ၵႂႃႇဢိူဝ်ႈ ၶိင်းႁႃးၼၢႆးႁႃးၼႆႉ ဢမ်ႇၸႂ်ႈပႂ်ႉၵိၼ် ၵူႈပွၵ်ႈတႄႉ မီးလုၵ်ႈယိင်းဢႃႈ မီးလုၵ်ႈၶူၺ်ဢႃႈၼႆ ၼႃႈႁိူၼ်းဢွၼ်ႇပေႃးမူၼ်း ပၢင်ၶဝ်ႈဢွၼ်ႇပေႃးမူၼ်း ဢၼ်လႂ်ၵေႃႈ ႁဝ်းလႆႈယၢပ်ႇဢဝ်ၵၢၼ်ၵိၼ်ႁႅင်းထဝ်ႈၼႃႇ ၵေႃႈမႆႈ ၶႃၵွင်ႉၶႃၵေႇ တီႈၼၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းလူဝ်ႇလႆႈဝူၼ်ႉၶႃႈ ႁဝ်းလူဝ်ႇလႆႈမႄးဢႃႈ။ တႄႇဝႃႈ ပေႃးၶႃႈမႃးလၢတ်ႈတႄႉ ၶႃႈတိုၼ်းလၢတ်ႈၽၢႆႇလဵဝ် ႁႂ်ႈမၼ်းမႅၼ်ႈၶႃႈၼႃႇ။ ၶႃႈတိုၼ်းတေဢဝ်တင်းသွင်ၽၢႆႇဢႃႈ ၵွပ်ႈပိူဝ်ႈၶႃႈၼႆႉ ပဵၼ်ၵူၼ်းလဵပ်ႈႁဵၼ်းၼေႃႈ။ ဢီႈသင်ဢိတ်းၵေႃႈ ၶႃႈၵဵပ်းဝႆႉတီႈၼႃႇ ဢွၵ်းဢေႃၶႃႈၼႆႉၼႃႇ။ ၵွပ်ႈၸိူင်ႉၼၼ် ၶႃႈမႃးလၢတ်ႈၼႄၼႆႉ ၶႃႈႁၵ်ႉပီႈၼွင်ႉၸိူဝ်ႉၶိူဝ်းတႆးၶဝ် ၶဝ်ႁၵ်ႉႁေၸိူဝ်ႉၶိူဝ်းၵေႃႈ ဢမ်ႇမီးသင်ဢႃႈ၊ ႁၵ်ႉႁေၽဵင်ႇထုင်းၶဝ်ၵေႃႈ ဢမ်ႇမီးသင်ဢႃႈ။ ၵွပ်ႈၸိူင်ႉၼႆလႄႈ ၶႃႈၶဝ်ၸင်ႇလႆႈမႃး ဢွၵ်ႇဝိထယုလႄႈ ၶၢမ်ႇသဵင်ႈငိုၼ်းသဵင်ႈတွင်းလႄႈ ၶၢမ်ႇမႃးလၢတ်ႈၼႄပီႈၼွင်ႉၶဝ် ၵူႈဝၼ်းၼႆႉၼႆႉ ႁႂ်ႈလႆႈၵဵပ်းတွင်းဝႆႉသေၵမ်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၼႆႉၵွပ်ႈႁဝ်းဢမ်ႇႁၵ်ႉ ၵွပ်ႈပိူဝ်ႈႁဝ်းဢမ်ႇႁၵ်ႉလုၵ်ႈၶူၺ်ၼႆႉ ပိူၼ်ႈၸင်ႇၵွင်ႉဢဝ်လုၵ်ႈယိင်းႁဝ်းၵႂႃႇပႅတ်ႈၼႆ။ ႁဝ်းၼၢဝ်ၵူၼ်ႈၵေႃႈ ၼမ်ႉမႆႈၼမ်ႉႁၢင်ႈၵေႃႈ ပိူၼ်ႈမႃးတူၺ်းပၼ်ႁဝ်းတဵမ်ထူၼ်ႈလႆႈဢႃႈ။ ပိူၼ်ႈၵေႃႈ ဢမ်ႇယူႇလူး ၼႂ်းႁိူၼ်းႁဝ်း မၼ်းပဵၼ်ၸိူင်ႉၼႆမႃးၶႃႈၼႃႇ။ ၵမ်းၼႆႉၼႆႉ ပေႃးႁၵ်ႉႁႂ်ႈၵိၼ်ႁႅင်းလုၵ်ႈၸၢႆးၼႆႉ ႁဝ်းလူဝ်ႇႁၵ်ႉလုၵ်ႈပႂ်ႉၼႆႉ ယွၼ်ႉႁၢင်ႈၼၼ်ၼႆႉ ၵမ်းၼႆႉ ႁဝ်းၵႂႃႇၼိၵ်ႈသၢင်ႈငႅၼ်းသေ လုၵ်ႈပႂ်ႉႁဝ်းၼၼ်ႉၼႆႉၵေႃႈ ၶေႃႈၵႂၢမ်းၼႆႉ မီးပဵၼ်သၢမ်တွၼ်ႈၼႆႉၶႃႈၼေႃႈ။ ၽူဝ်ထွမ်ႇၵႂၢမ်းမေးလႄႈ ဢမ်ႇတူၺ်းမေးၵေႃႈမီး။ ၵမ်းၼႆႉ ႁဝ်းၵႂႃႇၼိၵ်ႈၸၢၵ်ႈလုၵ်ႈပႂ်ႉႁဝ်းၼၼ်ႉၼႆႉ မၼ်းၸင်ႇမႃးလၢတ်ႈၼႄၽူဝ်ၼေႃႈ၊ မဵဝ်းၵွတ်ႇၶေႃးၵၼ် ႁၵ်ႉမိုဝ်း သၢၼ်မိုဝ်းၵၼ်ၼႆလႄႈ ႁၵ်ႉၵၼ်ႁွမ်ၵၼ် ၼႂ်းၽႃႈၼႂ်းၽႅၼ်ႇၼႆႉ မွၼ်ႁူဝ်ၵေႃႈ လုၵ်ႈလဵဝ်ပဵၼ်ၵူၼ်းသွင်ႁူဝ်ၼေႃႈ၊ ႁၵ်ႉၵၼ်ၼႆႉ ၸုပ်ႇၸုပ်ႇၼူမ်ၼူမ်ၵၼ်ႁႄ။ သူဢိူၺ်း တေႃႈလဵဝ်ၼႆႉ ႁဝ်းယူႇယၢပ်ႇၼႃႇဢိူဝ်ႈ သူဢိူၺ်း။ ပဵၼ်ၸိူင်ႉႁိုဝ်ၵေႃႈ ပေႃးဝႃႈႁဝ်းလႆႈထုၵ်ႇပဵၼ်ဢလၢင်းမၢၼ်ႇသဵတ်ႈၸႃႇၵၼ်ယဝ်ႉ ႁဝ်းၵေႃႈမီးလုၵ်ႈမီးလၢင်း ၼႂ်းတွင်ႉၼႂ်းသႆႈႁဝ်း ပဵၼ်ႁိုဝ်ၵေႃႈ ႁဝ်းတေၵႂႃႇယဝ်ႉ ၸွင်ႇသူတေၽွမ်ႉႁိုဝ် ဢွၼ်ႁဝ်းယူႇႁိူၼ်းၵူၺ်း ႁဝ်းၵေႃႈတုၵ်ႉၶၼႃႇဢိူဝ်ႈ သူဢိူၺ်း။ ပဵၼ်ၸိူင်ႉႁိုဝ်ၵေႃႈ မႄႈဢၼ်ဝႃႈၼၼ်ႉ ႁဝ်းဝႃႈႁဝ်းယူႇႁိူၼ်းၵူၺ်းၵေႃႈ သင်ၸိူဝ်ႉဝႃႈ ၵၢၼ်ႁႃး ယင်ႉၵၢၼ်ႁႃး တၼ်းယူႇၼႆၵေႃႈ မႃးၸွႆႈမႃးထႅမ်ၵေႃႈလႆႈလူး သူဢိူၺ်း ၼႆ မႄႈယိင်းၼႆႉ မေႃလၢတ်ႈၶႃႈၼႃႇ။ ႁဝ်းၵေႃႈယူႇယၢမ်းၼႆႉ သမ်ႉဝႃႈသူပႅတ်ႈႁဝ်းၵေႃႈ ပႅတ်ႈမေးၵေႃႈ ႁႃမေးၵေႃႈ သူဢိူၺ်း ႁဝ်းဢမ်ႇၶႂ်ႈၽၢတ်ႇသူၼႃႇ။ ၼူမ်ၵႅမ်ႈၽူဝ်ႁဝ်းႁေ ႁွမ်ဢူၵ်းၽူဝ်ႁဝ်းႁေလၢတ်ႈ မႂ်ႇၶွင် ၽူဝ်ၼၼ်ႉလႄႈ ၸႂ်ႁိုဝ်လႃႇ မႄႈယွၼ်းၵၼ်ႇတေႃးမႄႈႁေ ႁဝ်းၶႃႈတေဢွၼ်လုၵ်ႈဢွၼ်မေးၶႃႈ ၵႂႃႇယဝ်ႉ ၶႃႈတေၵႂႃႇယူႇႁိူၼ်းၵူၺ်းဢႃႈ။ ပဵၼ်ႁိုဝ်ၵေႃႈ ၸင်ႇၵွႆႈၶိုၼ်းမႃးတူၺ်းထိုင်မႄႈၼႆႉ ၵႂၢမ်းႁၢင်ႈလီပိူၼ်ႈပၼ်မႄႈတိူဝ်ႉၸႂ်ၶႃႈၼႃႇ လုၵ်ႈၸၢႆးၼႆႉၼေႃႈ။ ပဵၼ်ႁိုဝ်ၵေႃႈယဝ်ႉမႄႈဢိူၺ်းၼႆ ၵၢၼ်မႄႈဢဝ်ၶဝ်ယဝ်ႉ ၶႃႈၸၢႆးတေမႃးၸွႆႈဢႃႈ။ ႁဝ်းၵေႃႈဢမ်ႇပၢႆႈၵႂႃႇၵႆ ယူႇဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ မၼ်းၵေႃႈဢမ်ႇၵႆၵၼ် ပႆၵႂႃႇၵေႃႈ 5-6-7 လၵ်းၵူၺ်း။ ဢၼ်ၼႆႉပွင်ႇၸႂ်သေၵမ်းၶႃႈၼႆ။ ဢႃႈ လႄႈၼၢႆးႁႃးတႄႉ ၸႂ်လမ်တၢမ်ႇၶိုၼ်ႈတၢမ်ႇၶၼ်မႃးၼႆႉ လုၵ်ႉလိုမ်းၵုင်ႇ ႁဵတ်းၼၼ်ႁဵတ်းၼႆ ဢၼ်ၼႆႉပွင်ႇ ၵဵဝ်ႇဝူၼ်ႉဝူၼ်ႉဢႃႈ ပိူၼ်ႈလႆႈသိမ်းၶူဝ်းသိမ်းလဵင်းဝူၼ်ႉသွင်ႇၼႃႇ ႁိုဝ် ၵမ်းၼႆႉ ၼႃးႁဝ်းၵေႃႈ ဢမ်ႇမီးၽႂ်ထႆဢႃႈ တေလႆႈဢဝ်လုၵ်ႈလဵင်ႉဢႃႈ လုၵ်ႈလဵင်ႉၵေႃႈဢမ်ႇမီးဢႃႈ ၵေႃႈဢွၼ်ႁူဝ်ထူၼ်ႈၼႃႇ။ ပေႃႈထဝ်ႈလူင်ၼၼ်ႉၼႆႉ ၵူႈငူၵ်ႉၵႃႉငၵ်း တႃႇတေဢွၼ်လုၵ်ႈ လဵင်ႉလုၵ်ႈၸၢင်ႈႁႂ်ႈလႆႈၵႂႃႇထႆႁႆႈထႆၼႃး ပွႆႇဝူဝ်းပွႆႇၵႂၢႆး ၵႂႃႇၶီႈဝူဝ်းထူဝ်းၶီႈမႃႉ ၵေႃႈမၼ်းငၢႆႈငၢႆႈၵေႃႈမႆႈ တီႈယုပ်ႈယွမ်းၼႆႉ မႃးတီႈၼႆႈဢႃႈၼႃႇ။ ပေႃးႁၵ်ႉလုၵ်ႈ ၶႂ်ႈၵိၼ်ႁႅင်းလုၵ်ႈၸၢႆး လူဝ်ႇႁၵ်ႉလုၵ်ႈပႂ်ႉ။ ပေႃးႁၵ်ႉႁွမ်လုၵ်ႈပႂ်ႉ ႁဝ်းႁၵ်ႉႁွမ်မေးမၼ်း မၼ်းႁၵ်ႉလူး ႁဝ်းၵေႃႈၸႂ်ဢုၼ်ႇ ၶဝ်ၵေႃႈၸႂ်ဢုၼ်ႇၼႆ မဵတ်ႉတႃႇပဵင်းၽဵင်ႇ တႄႉဝႃႈ ၵူၼ်းႁဝ်းၶႃႈၼႆႉ ဢၼ်ဢမ်ႇႁူႉမီးတင်းၼမ်ၶႃႈၼႃႇ။ ဝၢၼ်ႈၼွၵ်ႈၵေႃႈယဝ်ႉ ၼႂ်းဝဵင်းၵေႃႈယဝ်ႉ ဢၼ်လိူင်ႈၸိူဝ်းၼၼ်ႉ ၶိုၼ်းမႄးလႆႈၶႃႈ။ ဢၼ်ႁဝ်းဝူၼ်ႉၽိတ်းၸိူဝ်းၼႆႉ မႄးလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇ ပေႃးဝႃႈဝၼ်းတေမႃး ဝၼ်းၽုၵ်ႈဝၼ်းႁိုဝ်း ၶႃႈတေမႃးလၢတ်ႈလွင်ႈလုၵ်ႈဢွၼ်ႇၶၢၼ်ႉ လုၵ်ႈဢွၼ်ႇ မၼ်းပဵၼ်ၵႃႈမၢၵ်ႇသၢင်းၽေႃး ဢၼ်ၼႃႇ လုၵ်ႈလဵၵ်ႉယူႇတၢင်းတႂ်ႈ လုၵ်ႈ ဢႅဝ်ၼႆႉ ၵၢပ်ႈမၢၵ်ႇသၢင်းၽေႃးၼႆႉ ၶႃႈတေမႃးၶႆႈၼႄၶႃႈၼႃႇ ပီႈၼွင်ႉၶႃႈၼႃႇ။ ဝၼ်းမိူဝ်ႈၼႆႉ ၶႃႈၵေႃႈမီးၵၢၼ်ၶႃႈၼေႃႈ ဢမႄႈ လုၵ်ႈယႃၶဝ်မႃး သွင်သၢမ်ၵေႃႉၶႃႈၼေႃႈ။ ၶႂ်ႈမႃးတူၺ်းဢီႈယႃၶိုဝ်ႇ ဢီႈယႃၵိၼ် ၼႆၼၼ်ႉၶႃႈၼႃႇၼေႃႈ။ ဢီႈယႃ ဢၼ်ပဵၼ်ႁႂ်ႈပေႃးမႅၼ်ႈၼႂ်းထၢတ်ႈသီႇလုၵ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႃႈၶဝ်တေၵိုတ်းလိုဝ်ႈယင်ႉဝႆႉၵွၼ်ႇၼႆ တွႆႇၼႃႈမႃး ၸင်ႇလႆႈၶိုၼ်းမႃးတေႃႇတႆႇၶႆႈၼႄ ပီႈႁဝ်းၼွင်ႉႁဝ်းၶဝ် ႁႂ်ႈမေႃတူၺ်းထိုင် ႁႂ်ႈမီးၺၢၼ်ႇပိင်ႇၺႃႇသေလႄႈ ဢဝ်လွင်ႈမဵတ်ႉတႃႇၼႆႉ သူင်ႇယိုၼ်ႈပၼ်ၵၼ် ၵူႈႁေႃၵူႈႁိူၼ်း ႁႂ်ႈၼႃႈႁိူၼ်း ၽိူၼ်ၵိၼ် ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ၸဵမ်ၼႂ်းဝဵင်းၼွၵ်ႈဝဵင်း ႁႂ်ႈမူၼ်းလီ ႁႂ်ႈလႆႈၵိၼ်လိူင်ႇလူႇလိူင်ႇ ႁႂ်ႈလႆႈထပ်ႈတႃႇၼ သီႇလ ၽႃႇဝၼႃႇ။ ႁဝ်းၶႃႈပဵၼ်ၵူၼ်းထဝ်ႈ မီးသိၼ်သီႇလႁႃႈသဵၼ်ႈယဝ်ႉၼႆ လွင်ႈၶႃႉလွင်ႈၶၢႆ လွင်ႈၸင်း လွင်ႈလုၵ်ႈပႂ်ႉလုၵ်ႈၶူၺ် ယႃႇပေႁႂ်ႈမီး။ ႁဝ်းၶႃႈပဵၼ်လုၵ်ႈယိင်း လုၵ်ႈပႂ်ႉ လုၵ်ႈၶူၺ်ၵေႃႈ ယႃႇပေႁဵတ်းဝူတ်ႈႁဵတ်းတၢမ်ႇ တွၼ်ႈတႃႇမႄႈသေၵမ်းၼႆ ၶႃႈၵေႃႈ ဢဝ်မႃးၽၢၵ်ႇတွၼ်ႈပၼ်ၵၼ်ၼႆၵေႃႈ သင်ၸိူဝ်ႉဝႃႈ ၶႂ်ႈၵူတ်းလၢႆႉၵူတ်းသျႄးၼႆၵေႃႈ သျႄးပၼ်ၼမ်ၼမ်ၶႃႈၼႃႇ။ ဢၼ်ၼႆႉ မဵတ်ႉတႃႇ 528 ၼႆၶႃႈၼေႃႈ။ ဢေႃႈၶႃႈ မီးၼင်ႇၼႆၵေႃႈၶႃႈ ပီႈၼွင်ႉၶႃႈ။ ဢေႃႈၶႃႈ။